ၼၼ်ႉ ႁွမ်ၵဝ်ႇယိၼ်းဢဝ်လီလီ ၽၢင်သီမီးငဝ်း ႁဝ်းတူၺ်းၵူၺ်းဝႃႈ ၵႅၼ်ႇမႅၼ်ႈၸပ်းၸႂ်။ မီးလွင်ႈလႂ်ၵေႃႈလီ ပီႈဢဝ်ပုၼ်ႈၽွၼ်း ၶႂ်ႈၵွၼ်ႇၼႃႈႁိူၼ်း ႁူႉတိုၼ်ႇ ဢမ်ႇလႅင်ၶိုၼ်ႈ လႅင်ၶိုၼ်ႈ။ သင်ဝႃႈ ထုၵ်ႇပဵၼ်ၵိၼ် လိမ်ႇသိမ်းမႅတ်ႉၶႄႇ ၵဵပ်းႁူမ်ႈယူႇ ၽူႈဢွၵ်ႇၸႂ် ၸွၵ်းၼွၵ်ႈၵိုင်ႇ တေၵိုင်ႇလႆႈယူႇဢွၼ်ႇ ၶၼ်တူၼ်ႈႁိူၼ်းဢွၼ်ႇ သူႇလိုၼ်း သူႇလိုၼ်း။ ပိူၼ်ႈလွင်ႈၶိူဝ်းၸိူဝ်ႉတႆးလႆႈမီးတီႈၼႆႈ သဵၼ်ႈတၢင်းဝႆႉဝၢင်း ၵိုၵ်းဝၢၼ်ႈမိူင်း ယုမ်ႉထိုင်ၼွင်ႉတွင် ၶွင်ၶေႃႈမိုဝ်းတမ်ၸႂ်လႄႈ။ ၸွမ်းၸဝ်ႈလွင်ႈၶမ်း ႁဝ်းၶႃႈ သင်ၼႃႇ မၼ်းပဵၼ်မီးပုၼ်ႇၼႃႇ။ မၢၼ်ႈဢွၼ်ႇသေႁွင်ႉ ဢၵျူဝ်းၸဝ်ႈႁဝ်းလႄႈ တၼ်းထပ်းပျေႃႇသၢင်ႈ ၸိုင်ႇလႃႈ မၼ်းပဵၼ်မီးၵုသူဝ်ႇၵၢမ်ႇၼႃႇ။ သမ်ႉဝႃႈ တၵ်းၶၢမ်ႇၸဝ်ႈႁဝ်းၶဝ် ႁဵတ်းသေ သမ်ႉမႃးလူၺ်ႈၵိၼ် တႃႇတႄႉ ၽြႃးၸဝ်ႈ မီးမုၼ်ၸိင်ႇတႆႈလႆႈၼေႃႈ။ ၶႃႈထၢင်ႇပေႃးၶႂ်ႈမႃးယုၵ်ႉမိုဝ်းတၢင်ႇႁူဝ်ဝႆႈၵူၺ်းယဝ်ႉ။ ၶႃႈလွင်ႈတေႃႇၸဝ်ႈ မီးမုၼ်ၸိင်ႇတႆႈၼေႃႈ။ ၸင်ႇဝႃႈ မၼ်းပဵၼ်ဝၼ်းသၢင်ႇလႃႇ ၸဝ်ႈဝႃႈ တေဝႆႉၽိုၼ်မၢင် ၶိူင်ႈၶူဝ်းယွတ်ႈလွင်ႈ ၸဝ်ႈမုၼ်ၶိုၼ်းၼေႃႈ။ သမ်ႉဝႃႈ တေဢဝ်ႁႄႉၽႃႈလိူင် ၸိုၼ်းၸိုၼ်း ၵေႃႈၼေႃႈ ငိုၼ်းမႃးပႃးယဵၼ်တူဝ်လႃႇ။ သမ်ႉဝႃႈ တေဢဝ်သေလုင်းလမ် ပႃႇတီႇမီးတဵမ်တႃယႃႇ သဵတ်ႈလုင်း ၶျူပ်းလုင်း ႁႂ်ႈၶေႃးရတ်ႉ ယေႃးသူဝ်ႇ သီႇသေၶႃႈ ၶၢမ်ႇယဝ်ႉလႃႈ။ ၶႃႈႁႂ်ႈဢမ်ႇပျေႃႇ ဢမ်ႇပျေႃႇ သီႇၵူႈ သီႇၵူႈ ထၢၼ်ႇပေႃးသီႇၸဝ်ႈ ဝႆႉဝူၼ်ႉဝူၼ်ႉၼႃႈ လူင်တေႃႇၸဝ်ႈ မီးမုၼ်ယဝ်ႉထူၼ်ႈၼေႃႈ။ သိုဝ်ႈမၼ်းၸဝ်ႈပဵၼ်ၵမ်းၼႃႈ လွင်ႈၶမ်းၸဝ်ႈဢိူၺ်းၼေႃႈ။ မႆႈမိူင်းၸဝ်ႈပဵၼ်ထၢၼ်ႇၼႄႇ မိူဝ်ႈၼႆႉၼႄႇ မႆႈဢၼ် ပိူဝ်ႈၵေႃႈပိူဝ်ႈ ပိူၼ်ႈတေဢဝ်လွင်ႈတေႃႇၸဝ်ႈ ၵႂႃႇထွတ်ႇၽႃႈလႆႈ သိူဝ်ႈလႄႈမႄး ပုတ်ႈၶေႃးၵတိပႃႇ ယၢၼ်ပႅတ်ႇပၢၼ်ၵုမ် ယၢၼ်ၸႃႉၸုမ်ႁဝ်း ၶွင်ၼႃႈပွႆး ၸဝ်ႈလွင်ႈၵေႃႈ တေသဝ်းတေဝၢင်း မႆႈမိူင်းၸဝ်ႈပဵၼ်ထၢၼ်ႇၼႄႇ ၼပ်ႉ တိုၼ်းၽႃႇၵၢင်တူင်ႈၼေႃႈ။ သိုဝ်ႈမိူင်းၸဝ်ႈပဵၼ် ၵွပ်ႈပိူဝ်ႈပိူၼ်ႈတေဢဝ်ၸဝ်ႈလွင်ႈမိူဝ်းဝဵင်းမႂ်ႇလိူင် ၸိုၼ်ႈငိုၼ်းသၢင်ႈ ၸၢၼ်းငၢၼ်းသၢင်ႇၵၢၼ်ၶမ်း သေယဝ်ႉ မိူဝ်းၼင်ႈတမ်းတႄႇမုၼ်ၸဝ်ႈ ယၵ်ႉတူၺ်းၼႃႈပွႆးၸဝ်ႈၵေႃႈ တေမွင်ယူႇသဝ်းၼႃႈ လွင်ႈတေႃႇၸဝ်ႈဢိူၺ်းၼေႃႈ။ ၸဝ်ႈၼႆႉ မီးဝႆႉမုၼ်လီၼေႃႈ။ ဝၼ်းပီၵူၼ်းဢမ်ႇၼႃႈ ၽွမ်ႉၵၼ်ယွင်ႈၵွႆဢၢမ်းၼေႃႈ။ ပိူၼ်ႈၸိုင်ဢဝ်သေလွင်ႈၶမ်း ၵေႃႈၼေႃႈ ဝႆႉတွမ်တၼ်းႁႂ်ႈၶေႃးၵျၢင်ႉၵႃႈတွမ်ၵွင်ၼႃႇ။ တူၺ်းလူၶူဝ်းငိုၼ်းၵေႃႈၼေႃႈ ၶူဝ်းၶမ်းၵေႃႈၼေႃႈ ထၢၼ်ႇပေႃးမႃးမီးမွင်ၼႃႇ။ ပိူၼ်ႈဢဝ်တၼ်းသိူဝ်း ပေႃးႁွင်ႉလွင်ႈၸေးၵူႈၶိင်ႇၶႃႈလႃႈ။ သမ်ႉၽႃႇဢွၼ်ႇၶုၼ်သိင်ႇၵျႃး ၵႃႈၼိူဝ်ၽြႃးလူင် ပိုၼ်ႉၽိုင်ႈသႃႇမႃးဝႃႈဢိူဝ်ႈၼေႃႈ။ ၸွင်ႇဝႃႈ လွင်ႈတွၼ်ႈၼွၼ်းတူၼ်ႈ ၸွပ်ႇတႅမ်ႈယၢတ်ႇၼေႃႈ။ ၸႂ်လွတ်ႈသေ တၢင်းမႆႈတၢင်းပူႇ မိူဝ်းယူႇၵျွင်းၵႂၢင်ႈ ၵျၢမ်ႇသၢင်ႈယၢမ်ႈယႂ်ႇ ၵေႃႈၽႂ်လႆႈပဵၼ်ၼမ်ႉၼူမ်းမႄႈ ၵျၢမ်ႇမႄႈတၢင်းဢၵုသူဝ်ႇ ဢလူဝ်ႇၸႃႉမီးဝႆႉၼင်ႇၶႆႈ ၽၢတ်ႇၽီသေႁွင်ႉဢိင် မိူဝ်းသၢင်ႈၼိူဝ်ၵျွင်း ပွင်ၸဝ်ႈၽုင်ၵီႈ မီးၸိုင်ႈၼိူဝ်ၵျွင်း ၸိုင်ႈတီႈလွၵ်ႈ ပေႃးလႆႈပဵၼ်ၸဝ်ႈမၢင်လွင်ႈ ၵမ်းၼႆႉ ပိူၼ်ႈၸိုင်ႈဢွၼ်ၶိုင် တိုဝ်းပၼ်ပၼ်ၵုမ်ယုၼ်းယႃ တင်းႁဝ်းၸဝ်ႈလွင်ႈပျေႃႇၸွမ်းမွင်း ပိူၼ်ႈဢဝ်ၸဝ်ႈလွင်ႈၶီႇၼိူဝ်ၵၼ်ၶေႃး ယုပ်ႈယေႃႈဝႅၼ်ႇယွပ်ႇၵႃႈ လီၵျေႃႇၼႃႇၼႃႇ တရိယႃႇမေႃၸၢင်ႈ ၵႂၢမ်းၽွမ်ႉၵၼ် ၶႂ်ႈႁဵတ်းမၢၵ်ႇသဵင်ဝႃႈ လွင်ႈတွၼ်ႈၸႃႉမီးမုၼ်ၵမ်ၵႃႈဝႃႈဢိူဝ်ႈၼေႃႈ။ ဝၢတ်ႈတီႈလီဢၢမ်းလွင်ႈၶမ်း ၸဝ်ႈမီးဝႆႉမုၼ်လီၼေႃႈၼေႃႈ။ ဝၼ်းပီပိူၼ်ႈၵူၼ်းဢမျႃး ၽွမ်ႉၵၼ်ယွင်ႈၶွႆယေႃးၼေႃႈ။ ပိူၼ်ႈၸိုင်ဢဝ်သေလွင်ႈၶမ်းၵေႃႈၼေႃႈ ဝၼ်းယၢမ်းဝႆႉဝၢင်းၵႃႈၼိူဝ်ၶေႃးၸွင်ႇၵႃႈၸွမ်းၵွင်ၼေႃႈ။ တူၺ်းလူၶူဝ်းငိုၼ်းၵေႃႈၼေႃႈ ၶူဝ်းၶမ်းလွင်ႈဢပိူင်ႇဢိူဝ်ႈၼေႃႈ မီးမွင် ပိူၼ်ႈဢဝ်ၵၢၼ်သိူဝ်ပေႃးႁွင်ႉလွင်ႈပၼ်ၵူႈၶိင်ႇၶႃႈယဝ်ႉဝႃႈ။ ၸွင်ႇဝႃႈ ၸဝ်ႈလွင်ႈမျၢတ်ႈသၢမ်ၽႃႇ လူဢပွင်ပႃးမွင်ပိၼ်ႇၵၼ်ဢုမ်ႈၼႆၼေႃႈ။ လွင်ႈတေႃႇၸဝ်ႈၶိူဝ်းသႃႇၵိၼ်ၸုမ်ႈႁဝ်းဝႃႈႁိုဝ်ၼေႃႈ။ ႁိူၺ်း ၸွင်ႇဝႃႈ လီဢၢမ်းၵုသူၼ် ၸဝ်ႈၵျူဝ်းႁွတ်ႈယဝ်ႉ။ ၸွင်ႇဝႃႈ ၸဝ်ႈၶုၼ်ထွတ်ႈ ၵျူဝ်းလပ်းတၢင်းမႆႈတၢင်းပူႇ မိူဝ်းယူႇၵျွင်းၵႂၢင်ႈ ထၢင်ႇၸၢင်ႈၼမ်ယႂ်ႇ ၵေႃႈၽႂ်လႆႈပဵၼ်ၼမ်ႉၼူမ်းမႄႈ ၸင်ႇဝႄႈတၢင်းဢၵုသူဝ်ႇ ဢလူဝ်ႇမီးဝႆႉၼင်ႇၶႆႈ ၸင်ႇဝႃႈ ၽၢတ်ႇပၢႆႈသီႇႁွင်ႈႁိူၼ်းဢိင် မိူဝ်းသၢင်ႈၼိူဝ်ၵျွင်း ထိုင်တီႈပေႃးလႆႈပဵၼ်ၸဝ်ႈမၢင်လွင်ႈ ၸင်ႇဝႃႈ မုၼ်ၸႂ်ၶမ်းႁႂ်ႈပိုၼ်ႉၶိုင်ႈ တိုဝ်းပၼ်ပၼ်ၵုမ် ယုမ်ႇယႃတၢင်းၵဝ်ႇတၢင်းမဝ် ပျေႃႇၸွမ်းမွင်း ဢဝ်တေႃႇလွင်ႈၶီႇၼိူဝ်ၵၼ်ၶေႃး ယုၵ်ႉယေႃးပိၼ်ႇတူဝ်ၵႃႈ လီၵျေႃႇၼႃႇၼႃႇ တုရိယႃႇၵူၺ်း ၶႃႈႁဵတ်းဝၢၵ်ႇသဵင်ဝႃႈတႄႉယဝ်ႉ လွင်ႈတေႃႇၸဝ်ႈမီးမုၼ်ၵမ်ၵႃႈဝႃႈႁိုဝ်ၼေႃႈ။ ဢၼ်ထူၼ်ႈၸင်ႇႁူႉတူဝ် ၶူဝ်ယွၵ်ႇၸင်ႇႁႃၵၢတ်ႇ ၽၢၼ်ဢမ်ႇၶီ မီႇဢမ်ႇၸူမ် ၽၢၼ်ယဝ်ႉၶိုၼ်ႈမီႈ ၽၵ်းၵီႈပေႃႈဢမ်ႇၶႂ်ႈၽုၵ်ႇ ၽၼ်းႁိူဝ်းဝႆႉလၢႆတႃႈ မႃႇၶဝ်ႈဝႆႉလၢႆမိူင်း ၽၼ်းတွင်းယႃႇႁႂ်ႈထိုင်မႃး လႃႇပိူၼ်ႈယႃႇႁႂ်ႈထိုင်ၸိူဝ်ႉထိုင်ၶိူဝ်းၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး သြႃႇသမႃး သင်ႇၶႃႇရႁၢၼ်း ၸဝ်ႈသင်ႇၶသႃႇမၼေႇ ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်း ၽူႈလူတူၺ်း ၸွမ်းၸၵ်ႉၵ ၸႅၵ်ႇမႅင်ႇၽေ ၸွမ်းတိတ်းတၢမ်း သိုပ်ႇသၢၼ်ၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ႉထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jelipanko.com တၢင်းၼႃႈလႅင်း ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၼေႃႈ PANKAO ၶႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်သေလႄႈ ပိုၼ်ၽႄႈပျႃးၼႄပၼ်ၵၼ် ၵူၼ်း 10 ၵူၼ်း မႆႉ 10 မႆႉ ၵူၼ်း 10 ၵူၼ်း ပၢၼ် 10 ပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး မီးၸႂ်ႁၵ်ႉၽႃႇသႃႇ ၽိင်ႈထုင်း တၢင်းႁၢင်ႈလီ ၸိူဝ်ႉၶိူဝ်းတႆး ဢမ်ႇလႆႈလီဝူၺ်ႇလီၸင်းလီၸၢၼ်း ဢမ်ႇဝိၼ်ႇဝၢႆႇၼႃႈ ၵွင်ႈလႅင်ပႅတ်ႈ ၵွင်ႈလင်ပႅတ်ႈ ၸိူဝ်ႉၶိူဝ်းတႆးသေလႄႈ ႁႂ်ႈမေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး မေႃသိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ ပၢႆးမွၼ်း လွင်ႈတႅမ်ႈ လွင်ႈႁေႃး လွင်ႈႁႆႈ လွင်ႈတိုင် လွင်ႈၵျွၵ်ႉ လွင်ႈၵႃႉ ႁဝ်းၶႃႈၸွႆႈၵၼ် သိုပ်ႇသၢၼ်တိုဝ်းၵမ် ပိုၼ်ၽႄႈပျႃးၼႄပၼ်ၵၼ်သေလႄႈ ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်းၵၼ်ၼမ်ၼမ် သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၸေႇတီႇပၢၼ်ၵဝ်ႇၶႃႈဢေႃႈ။ 062-649-9249 ၶႃႈ။ မၢႆၽူင်းၶႃႈ ပေႃႈၸေႇတီႇပၢၼ်ၵဝ်ႇ ဢုပ်ႇဢူဝ်းတွင်ႈထၢမ် တိူင်းပၢင်ႇလႅင် လၢႆပိၼ်ႇလၢႆပၢႆ ႁူႉပၢႆမေႃ ပၢႆႁူႉပၢႆႁူႉ ပၢႆႁူႉပၢႆမေႃတေႃႇၵၼ် ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈႁဝ်းၶႃႈ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆးၵဝ်ႇၵဝ်ႇ ၵႂၢမ်းတႆးပၢၼ်ၵဝ်ႇ ၸွမ်းၵၼ်ၼေႃႈ။ ၶႃႈပေႃႈၸေႇတီႇပၢၼ်ၵဝ်ႇ ယွၼ်းႁၢင်ႈႁႅၼ်းဢဝ် သႂ်ႇပၢၼ်ႇသႂ်ႇၽိုၼ် လွင်ႈတၢင်းယူႇလီ တၢင်းမၢၵ်ႈမီး တၢင်းႁတ်းႁၢၼ် တႃႇတီႈတေသိုပ်ႇၼႃႈၵၢၼ် ႁႃလဵင်ႉတွင်ႉ ၼႃႈႁိူၼ်းတႃယေး ၸိပ်းဝႃႈယေး တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃၸႂ်ႉပိင်ႇၺႃႇၺၢၼ်ႇ မီးတၢင်းႁတ်းႁၢၼ်သေလႄႈ ယူႇၵႂႃႇၵိၼ်ၵႂႃႇ ႁဵတ်းႁၢင်ႈသၢင်ႈပွင်ၵေႃႇတင်ႈ ပုၵ်ႇတင်ႈဝႆႉပၼ် လုၵ်ႈလၢၼ် ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်း ယုၵ်ႉယွင်ႈတၢင်းပဵၼ်ယူႇ ၶွင်ၶိူဝ်းတႆးႁဝ်း ႁႂ်ႈမီးၵႃႈမီးၶၼ် မီးၼႃႈမီးတႃၵႂႃႇၼႃႈ ၶႅၼ်းတေႃႈ မီးတၢင်းမဵတ်ႉတႃႇတြႃး ၸႅၵ်ႇၵႃႈၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈၼေႃႈ။ ပွင်ႇၸႅင်ႈလႅင်းပၼ်သေလႄႈ လႅၵ်ႈလၢႆႈ ပၢႆးႁူႉပၢႆးမေႃ ပိင်ႇၺႃႇ တၢင်းႁူႉတၢင်းႁၼ် ဢမ်ႇဝႃႈၼမ် ဢမ်ႇဝႃႈဢေႇလႆႈ တီႈမၢႆၽူင်းၶႃႈ ပေႃႈၸေးလေးၼေႃႈ။ တေဢဝ် 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈ လႆႈလီဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ၸဵမ်မၼ်း ၽူႈယႂ်ႇၵူၼ်းလူင် သင်ႇၶႃႇရႁၢၼ်း ၸဝ်ႈသင်ႇၶႃႇ သၢမ်မၼေႇ လုၵ်ႈဢွၼ်ႇၵူၼ်းလဵၵ်ႉ ၶႃႈႁဝ်းဢုပ်ႇၸွမ်းၵူႈၵေႃႉၵေႃႉ ႁဝ်းမႃးတၢၼ်ႇတၢင်းပဵၼ်ၵူၼ်း ၽဵင်ႇပဵင်းၵၼ် ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ လႆႈၸႂ်ပွင်ႇၸႅင်ႈလႅင်းပၼ် ထွမ်ႇၵူႈဝၼ်း ပေႃႈၸေးလေး ဝၼ်းလႂ်ဢမ်ႇလႆႈထွမ်ႇ ၵိၼ်ဝၼ်းၼွၼ်းလပ်းၶႃႈ။ ၼၼ်ႉလူး ပီႈၼွင်ႉႁဝ်းၶႃႈ မေႃႁူႉၸၵ်း မီးႁူၵေႃႈမေႃထွမ်ႇ မီးတႃၵေႃႈမေႃတူၺ်း ၼၼ်ႉၼႃႇ ၵွပ်ႈပိူဝ်ႈဝႃႈ ဢမ်ႇလႆႈၵႂႃႇလူၵႂႃႇတူၺ်း ဢမ်ႇလႆႈၵႂႃႇထွမ်ႇယိၼ်း ယၢမ်းမႅၼ်ႈၵႂၢမ်းမိူၵ်ႈၵႂၢမ်းလိူင်ႇသေလႄႈ လႆႈထွမ်ႇယိၼ်းၵႂၢမ်းပူႇၵႂၢမ်းၼၢႆးႁဝ်းၶႃႈ ယိင်းလႄႈၸၢႆး ၸၢႆးလႄႈယိင်း ႁဝ်းၵေႃႈတေလႆႈမီးတၢင်းယဵၼ်ငႄႈလူး ၵွပ်ႈပိူဝ်ႈၵႂၢမ်းပေႃႈၵႂၢမ်းမႄႈ ဢၼ်ဝႃႈၼၼ်ႉ။ ဢမ်ႇဝႃႈႁဝ်းၶႃႈပဵၼ်ၵူၼ်းႁၢင်ႈလီႁၢင်ႈၸႃႉ ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီးၵေႃႈယဝ်ႉ ႁဝ်းတေလီႁဝ်းတေတုၵ်ႉၶ ပဵၼ်ၶိင်းသထေးၼၢႆးသထေးၵေႃႈယဝ်ႉ ပေႃႈမႄႈၸဝ်ႈၵျေးၸူး ဢၼ်ဝႃႈၼၼ်ႉ မၢၵ်ႇႁူဝ်ၸႂ်ပိူၼ်ႈ ပိူၼ်ႈႁၵ်ႉႁဝ်းယူႇတႃႇသေႇ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇဝႃႈႁဝ်းယူႇလီမၢၵ်ႈမီးၵေႃႈယဝ်ႉ ႁဝ်းလႆႈပဵၼ်ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ မီးႁိူၼ်းဢုတ်ႇႁိူၼ်းတႅၵ်ႈ တဵမ်ဝၢၼ်ႈတဵမ်မိူင်းၵေႃႈယဝ်ႉ ပေႃႈမႄႈႁဝ်းၼၼ်ႉၵေႃႈ ႁဝ်းပဵၼ်လုၵ်ႈပိူၼ်ႈယူႇတႃႇသေႇ ၼႂ်းမၢၵ်ႇတႃပိူၼ်ႈ။ ပေႃးၸိူင်ႉၼင်ႇၼၼ်ၵေႃႈ ၼင်ႇၼမ်ႉၵႂၢမ်းတီႈလႆႈလွမ်မုၼ်တူၼ်ႈၸႂ်ပၼ် ၼၢင်းသႅင်လိုၼ်းၶမ်းၼႆႉ ၵႂၢမ်းဝႃႈဢမ်ႇလိုမ်း ဢမ်ႇလိုမ်းၼႆႉ မွင်ပွင်ႇဝႆႉႁင်းလႃႈ။ ၵွပ်ႈပိူဝ်ႈဝႃႈ မွင်ၵေႃႉၵေႃႈ လွင်ႈတၢင်းႁၵ်ႉမၢဝ်ႇသၢဝ် ဢမ်ႇလိုမ်းလႆႈ မိူဝ်ႈလႆႈၶိၼ်းၵၼ်ဝႆႉ။ ၼၢင်းယိင်းမွင်ၵေႃႉ လႆႈသုမ်းၵႃႈပၢၼ်သၢဝ်ပၼ်ၵူၼ်းၸၢႆး ၵေႃႉတၢင်းသုတ်းၼၼ်ႉယဝ်ႉ။ ၵမ်းၼၼ်ႉၼႃႇ တီႈမၼ်းတေလိုမ်းလႆႈ ပၢၼ်ပဵၼ်ၼၢင်းယိင်း ပီႈၼွင်ႉႁဝ်းၶႃႈၼေႃႈ။ ပေႃႈမႄႈလုၵ်ႈၵေႃႈ မိူၼ်ၼင်ႇၵၼ်ၶႃႈ။ ပႅၵ်ႉသမ်ႉဝႃႈ လုၵ်ႈၽၢတ်ႇဝၢၼ်ႈယၢၼ်မိူင်း ၵႂႃႇယူႇၸွမ်းဝၢၼ်ႈမိူင်းလႂ် ၽႃႇသႃႇလႂ် တၢင်းၶုၵ်းၸႂ်လႆႈ ၶွင်ပေႃႈၶွင်မႄႈၼၼ်ႉ ၶုၵ်းၸႂ်လႆႈ လုၵ်ႈလၢင်းယူႇတႃႇသေႇ ဢမ်ႇမီးဝၼ်းတႃႇတီႈတေလိုမ်းလႆႈ။ လုၵ်ႈလၢင်းလုၵ်ႈလၢၼ်မွင်ၵေႃႉ ၸိူဝ်းၸႃႉ ဢလၢင်းၵုသူဝ်ႇၵဝ်ႇ ၽွၼ်းလီပိူၼ်ႈၼမ် တူၵ်းယူႇဝၢၼ်ႈလႂ်မိူင်းလႂ်ၵေႃႈယဝ်ႉ တၢင်းၶုၵ်းၸႂ်လႆႈ ၶႆႈၸႂ်ထိုင် ၶုၵ်းၶူၼ်ႉဝူၼ်ႉထိုင် ငဝ်ႈႁၢၵ်ႈၸိူဝ်ႉၸၢတ်ႈ တီႈၽင်ႁူၵ်းၽင်ႁႄႈ တီႈတေသၼ်ထေႇဢွၵ်ႇတွင်ႉမႄႈမႃး ပိူၼ်ႈၵေႃႈၶုၵ်းၸႂ်လႆႈ ပေႃႈမႄႈၸဝ်ႈၵျေးၸူးယူႇတႃႇသေႇ။ မိူဝ်ႈပိူၼ်ႈတိုၵ်ႉမီးတူဝ်မီးၸႂ်ယူႇ ၼႂ်းမိူင်းၶူင်းၵၢင် ပိူၼ်ႈၵေႃႈလူလွမ်လုမ်းလႃး ယိပ်းယိုၼ်ႈမိုဝ်းသူင်ႇပၼ် ပီႈၸေးငိုၼ်းၶမ်း လွင်ႈၵိၼ်လွင်ႈၼုင်ႈလွင်ႈဝႆ လွင်ႈတႃႇတီႈတေလႆႈပွင်ၵၢၼ်လီ ၵွင်းမူးၵုသူဝ်ႇ ၵႂႃႇၵၢၼ်ၵႂႃႇၵျွင်း။ ပႅၵ်ႉသမ်ႉဝႃႈ ပိူၼ်ႈလႆႈလူႉႁၢႆတၢႆပႅတ်ႈၵႂႃႇ ပိူၼ်ႈၵေႃႈၸွမ်းဢဝ်ၵုသူဝ်ႇ သိုပ်ႇယိုၼ်ႈပၼ် လူႇၵၢပ်ႈဢၢပ်ႈပၼ် တီႈၵၢၼ်တီႈၵျွင်း ၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၸင်ႇပဵၼ်ၼမ်ႉၵႂၢမ်းတီႈဝႃႈ ဢမ်ႇလိုမ်းလႆႈ ပၢၼ်ပဵၼ်ၵူၼ်း ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပေႃးပဵၼ်ပၢၼ်ၵူၼ်းႁဝ်းမႃး ႁဵတ်းၵႃႈဝႃႈၵႃႈပဵၼ် ယူႇၵႃႈဝႃႈၵႃႈပဵၼ် မိူၵ်ႈမိူၵ်ႈလိူင်လိူင် ယူႇပူၼ်ႉၵႂႃႇပဵၼ်ဝၼ်းဝၼ်း ၵိၼ်သုရႃႇပီႇယႃႇ ၼမ်ႉမဝ်းၵဝ်းပႅတ်ႈ ၵူၼ်းၼႂ်းဝၢၼ်ႈၼႂ်းၼႃး ၵမ်းၵႂႃႇမၢပ်ႇဢဝ်ပိူၼ်ႈ ငိတ်ႉဢဝ်ပိူၼ်ႈ မႂ်ဢဝ်ပိူၼ်ႈ ပႅတ်ႉဢဝ်ပိူၼ်ႈ လႅၼ်ဢဝ်ပိူၼ်ႈ ၵူႈႁိမ်ပိူၼ်ႈယဝ်ႉ ဢမ်ႇၶိုၼ်းတႅၼ်း ႁဵတ်းႁႂ်ႈတီႈၼိုင်ႈယဝ်ႉ ဢမ်ႇတႅၼ်းပၼ်ပိူၼ်ႈ ႁဵတ်းတီႈၼိုင်ႈယဝ်ႉ လႅၼ်ဢဝ်ပၼ်ပိူၼ်ႈ ၵႂႃႇပႅတ်ႉၵႂႃႇလႅၼ်ပိူၼ်ႈ မိူင်းၶႄႇ ပၢႆႈမႃးမိူင်းတႆး ပႅတ်ႉလႅၼ်မိူင်းတႆး ၵႂႃႇပႅတ်ႉမိူင်းထႆး ပႅတ်ႉလႅၼ်မိူင်းထႆး ပၢႆႈမိူဝ်းမိူင်းတႆး ပၢႆႈၶႃႈလႃႈ။ ႁဝ်းပၢႆႈၽေး ပၢႆႈၼမ်ႉ ပၢႆႈၽူၼ် ပၢႆႈလႅတ်ႇ ပၢႆႈၽေး ၵူႈသမ်ႇၵူႈလွင်ႈ မၼ်းပၢႆႈလႆႈ။ ၵူၺ်းၼႃႇ ႁဝ်းပၢႆႈဝူတ်ႈပၢႆႈၵၢမ်ႇ ဢၵျၢင်ႉယွၵ်ႇၼႃႇ ႁဝ်းပၢႆႈဢမ်ႇလႆႈ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းၵႂႃႇတူၵ်းဝၢၼ်ႈမိူင်းလႂ်ၵေႃႈယဝ်ႉ မိူၼ်ၼင်ႇမွင်ၵေႃႉ ၸွင်ႇႁၼ်ၶႃႈၼႄႇ။ ႁဵတ်းဝူတ်ႈႁဵတ်းၵၢမ်ႇ တၢင်းတီႈဢမ်ႇလီတေႃႇပိူၼ်ႈ ၵမ်းလိုၼ်းသုတ်း ၸွင်ႇႁၼ်ၶႃႈ ၵေႃႈတူၵ်းတၢင်းယၢပ်ႇၵိၼ်း တူၵ်းတၢင်းၶၢၼ်ၸႂ် ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ဢမ်ႇၶႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈယဵပ်ႇယၢင်ႈၶဝ်ႈၵႂႃႇၼႂ်းသဵၼ်ႈတၢင်းသၢႆတၢင်း တီႈမၼ်းၽိတ်းမၢႆမီႈဝၢၼ်ႈမိူင်း တီႈမၼ်းႁိူင်ႈၵိူင်းၼႂ်းပိၼ်ႇၸသီႇလႁႃႈပႃးသေလႄႈ လႆႈဢဝ်လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီပီႈၼွင်ႉတႆး လေႃႇမုၼ်းတူၼ်ၸႂ် တိုၵ်းသူၼ်းၸႂ်ပၼ်ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈၵျေႃႇလႆႈမူၼ်ႈ လႆႈသႃႇယႃႇသိူဝ်းၸႂ်ၶမ်ႈၼႂ်ၼၼ်ႉၵေႃႈ ၼင်ႇႁိုဝ်တေႁဵတ်းတေႃႇၵေႃႇမၢၼ်ႇသၢင်ႈတၼ်းယၼ်ၶိုၼ်ႈ တေမီးတၢင်းၸိုၼ်ႈသႃႇ တေမီးတၢင်းသႃႇယႃႇသိူဝ်းၸႂ် မိူဝ်ႈလႂ်ၵေႃႈ ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးၵႃႈမီးၶၼ်ယူႇၼႂ်းၵမ်ႇၽႃႇ မိူၼ်ၼင်ႇပိုၼ်း ဢမ်ႇႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈယူႇၸွမ်းၸွၵ်းၸွမ်းၸဵင်ႇ သိုင်ႈသိုင်ႈမႅပ်ႈမႅပ်ႈ ပိူၼ်ႈလမ်းၵဵၼ်ၵႂႃႇၵႂႃႇမႃးမႃး မိူၼ်ၼင်ႇဝူဝ်းၵႂၢႆး လိုပ်ႈဝူဝ်းၵႂၢႆးၵႂႃႇၵိၼ်ယိူဝ်ႈၵိၼ်ယႃႈ ၵႂႃႇၵိၼ်ၼမ်ႉ လိုပ်ႈဝူဝ်းၵႂၢႆးၶဝ်ႈၶွၵ်ႈၶဝ်ႈလဝ်ႈ ၸိူဝ်းၼႆႉ ဢမ်ႇၶႂ်ႈမၼ်းပဵၼ်ၼေႃႈ။ ႁဝ်းပဵၼ်ၵူၼ်းၶႃႈ ႁဝ်းမီးၵႃႇယ ဝၸီႇ မၼေႃးၵမ်ႇ တဵမ်ထူၼ်ႈၸေႇၸုင်ႇ မိူၼ်ၼင်ႇပိူၼ်ႈၼႆလႄႈ ၵူၺ်းၼႃႇဝႃႈ မိူဝ်ႈပူၼ်ႉမႃး မၼ်းမီးၵူၼ်းမၢၵ်ႇႁူဝ်ၸႂ် တီႈမၼ်းလပ်းမွတ်ႇ တီႈမၼ်းမွတ်ႇလိပ်း ၼၼ်ႉၼႆလႄႈ ႁဵတ်းႁႂ်ႈႁဝ်းၶႃႈလႆႈတူၵ်းယူႇၼႂ်းတၢင်းၼင်ႇၼၼ်။ ပေႃးၸိူင်ႉၼင်ႇၼၼ် ၵၢပ်ႈပၢၼ်မိူဝ်ႈလဵဝ်ၵေႃႈ ၸိူဝ်းၸႃႉလႆႈႁူပ်ႉထူပ်းတၢင်းႁိူင်းပိူင်းသႂ်ယဝ်ႉၵေႃႈ ယႃႇပေလိုမ်းၶႃႈၼေႃႈ။ သူင်ႇႁႂ်ႈလုၵ်ႈလၢင်းလုၵ်ႈလၢၼ် မေႃလိၵ်ႈမေႃလၢႆး ၵၢပ်ႈပၢၼ်ၵဝ်ႇၼင်ႇႁိုဝ်တေၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇၼင်ႇႁိုဝ်တေတူဝ်ႈတွၼ်း ပုၼ်ႈၽွၼ်းလုၵ်ႈလၢၼ်ပီႈၼွင်ႉတႆး လွင်ႈမႂ်ႇမႂ်ႇၵေႃႈ လူဝ်ႇမေႃႁဵၼ်းႁူႉ လူဝ်ႇမေႃလဵပ်ႈႁဵၼ်းႁူႉ လူဝ်ႇမေႃဢဝ် လွင်ႈၵဝ်ႇၵဝ်ႇ ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်းၶႃႈ တႃႇတီႈတေလႆႈမႃးပတ်းၽဵဝ်ႈမူၼ်ႉမႄး ႁႂ်ႈမၼ်းၶိုၼ်ႈယႂ်ႇၶိုတ်းၵၢပ်ႈၵႂႃႇၼႃႈ ႁဝ်းၶႃႈၸွႆႈၵၼ်ၼေႃႈ။ ၼုမ်ႇႁၢႆးၸၢႆးယိင်းႁဝ်းၶႃႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၼေႃႈ။ မိူဝ်ႈၼႆႉ ၸိူဝ်းၸႃႉလႆႈၽိတ်ႈပၢင်းပုၵ်ႈၸေႃႇ တီႈၼၢင်းၽိူၵ်ႇဢၢင်ႇၶၢဝ်မႃးၵူႈၵႆႇတႆႈ မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇသထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းၵေႃႈလီ ၶမ်းၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး။ ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းၽွင်းယၢမ်းလိူၼ် 12 လွင်ႈၼႆႉ တေမီးပွၵ်ႈတႂ်ႈႁူးၶႃႈၼေႃႈ။ ဝၼ်းၵျႃႇသပတေး ဝၼ်းၽတ်းတီႈ 7 လႄႈ သွၵ်ႉၵျႃႇ ဝၼ်းသုၵ်းတီႈ 8 တၼင်းၼူၺ်ႇ ဝၼ်းတိတ်ႉတီႈ 10 တၼင်းလႃႇ ဝၼ်းၸၼ်တီႈ 11 ၶႃႈ။ ၵွပ်ႈပိူဝ်ႈဝႃႈ လိူၼ် 12 ပဵၼ်လိူၼ်ၵူပ်း တေလႆႈလပ်းၵိၵ်ႉ တေၵႂႃႇပဵၼ်လိူၼ် 12 လွင်ႈ 15 ၶမ်ႈ တေၵႂႃႇလပ်းသိင်ႇၽိတ်း ၼႂ်းဝၼ်းဢင်းၵႃး တီႈ 12 ၼႆႉၶႃႈ။ ပဵၼ်ဝၼ်းသုတ်းသဵင်ႈ သၵ်ႉၵရဵတ်ႈပီတႆး 2117 ၼီႈ ပီႈၼွင်ႉတႆးႁဝ်းၶႃႈပႃး။ ပေႃးထိုင်ၽွင်းယၢမ်းပွၵ်ႈတႂ်ႈႁူး ဝၼ်းပုတ်ႉတီႈ 13 ၵေႃႈပွင်ႇဝႃႈ တေပဵၼ်လိူၼ်ၸဵင်မႂ်ႇ ၶိုၼ်ႈ 1 ၶမ်ႈ ဝၼ်းတႄႇငဝ်ႈ ၶဝ်ႈယဵပ်ႇယၢင်ႈၵႂႃႇ သၵ်ႉၵရဵတ်ႈပီတႆး ၼမ်ၶိုၼ်ႈမႃးထႅင်ႈၼိုင်ႈတူဝ် တေပဵၼ် 2118 ၼီႈ ၼႂ်းဝၼ်းပွၵ်ႈတႂ်ႈႁူး ဝၼ်းပုတ်ႉတီႈ 13 ၶႃႈ။ ၸိူဝ်းၸႃႉတေတႆႈ တီႈၼၢင်းၽိူၵ်ႇဢၢင်ႇၶၢဝ် လွႆၵျူဝ်ႇ ၵျူဝ်ႇပိူဝ်ႇ 8 ဝၼ်းလိူၼ်လပ်း သိုပ်ႇသူင်ႇပီၵဝ်ႇ ႁူမ်ၸူမ်းႁပ်ႉတွၼ်ႈပီမႂ်ႇ ယႃႇပေၵၢတ်ႇၵျႃႇၼေႃႈ။ ဝၼ်းတီႈ 12 လႄႈ 13၊ 12 တႆႈ 8၊ 13 တႆႈဢဝ် ပဵၼ်ပုၼ်ႈၽွၼ်းလီၼႃႇၶႃႈ။ ပၢႆပေႃးၸိူဝ်းၸႃႉၵိူတ်ႇပီမႃႉၶမ်း ဝၼ်းမႃႉၶမ်း ၼမ်ႉၵမ်း ၵျူဝ်ႇၸတႃႇ ဝုတ်ႉၵမ်း ဢုၼ်ႇပိူဝ်ႇၼႆႉ ၸႃႉၸိူဝ်းၼႆႉ ယႃႇပေလႆႈၵၢတ်ႇလႆႈၵျႃႇ။ ဢမ်ႇၼၼ်ၵေႃႈ ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ် ဢဝ် ပီတင်းပီ ပေႃႈၸေးလေး 365 ဝၼ်း တင်း 12 လိူၼ် ပီၼႆႉ ၵိၼ်ၼႃႇ ပေႃႈၸေးလေး ႁဵတ်းတေႃႇၵေႃႇမၢၼ်ႇ သင်တၼ်းယၼ်ၶိုၼ်ႈၶႃႈ။ တူၺ်းလူး တႆးၵေႃႉတႆးသေႇ ပိူၼ်ႈပုၵ်ႈၸေႃႇတႆႈတဵၼ်း တႆႈဢၢင်း တႆႈတဵၼ်းဢၢင်း ၽိူၵ်ႇဢၢင်းၶၢဝ်မႃး ၵူႈလိူၼ်လိူၼ် ပိူၼ်ႈႁဵတ်းၶိုပ်ႈ ပိူၼ်ႈလႆႈသွၵ်ႇ ပိူၼ်ႈႁဵတ်းသွၵ်ႇ ပိူၼ်ႈလႆႈဝႃး ပိူၼ်ႈၵျိူဝ်းၸႃးႁႅင် ပိူၼ်ႈဢွင်ႇ။ တူၺ်းလူး ၶဝ်ႈမိူင်းထႆးၵမ်းလိုၼ်းႁဝ်း ပိူၼ်ႈမႃးလႆႈ 5-6 ပီ ၵႃးၵေႃႈလႆႈယဝ်ႉလမ် ၶမ်းပိူၼ်ႈပွင်းၵၼ်တင်းၽူဝ်မေးပိူၼ်ႈ ပေႃးလႆႈပဵၼ် 10 ၵျၢပ်ႈပၢႆ ၼၼ်ႉလူး ပီႈၼွင်ႉႁဝ်းၶႃႈ။ ၵေႃႈတူၺ်းဢဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၸိူဝ်းၸႃႉပီႈၼွင်ႉႁဝ်းၶႃႈ လႆႈလူႉလႆႈသုမ်းၼႄႇ ဢမ်ႇမီးတၢင်းသႃႇယႃႇသိူဝ်းၸႂ်ၼႄႇ ၽေးၶဵၼ်ဢၼ်ႇတရႄႇ ၼၢမ်ႇၵၢမ်ႇၸတႃႇ ဢမ်ႇပေႃးႁိူဝ်ႈႁိူင်းၼႄႇ တူၵ်းယူႇတၢင်းလပ်းသိင်ႇၽိတ်းၼႄႇ ႁႃတႃႇၵိၼ်တႃႇဢိုပ်းတႃႇၼႄႇ ႁဵတ်းတေႃႇၵေႃႇမၢၼ်ႇ သင်တၼ်းယၼ်ၶိုၼ်ႈၼႄႇ ၵမ်းၵေႃႈႁၢမ်းၵၢၼ် ၵမ်းၵေႃႈတူၵ်းၵၢၼ်တူၵ်းငၢၼ်းၼႄႇ ၸႃႉၸိူဝ်းၼႆႉ ယႃႇပေလိုမ်းၶႃႈ။ ဝၼ်းလိူၼ်လပ်း ဝၼ်းဢင်းၵႃးတီႈ 12 ၼႆႉ လႆႈတႆႈလွႆၵျူဝ်ႇ ၵျူဝ်ႇပိူဝ်ႇၽႅတ်ႈသေလႄႈ ပိူၼ်ႈပဵၼ်ၵူၼ်း ႁဝ်းပဵၼ်ၵူၼ်း ပိူၼ်ႈယူႇၼႂ်းၵမ်ႇၽႃႇ ႁဝ်းယူႇၼႂ်းၵမ်ႇၽႃႇ တႃႇယူႇၵႂႃႇၵိၼ်ၵႂႃႇ ပေႃးႁဝ်းမေႃလူလွမ်လုမ်းလႃး ၼၢမ်ႇ ၵၢမ်ႇ ၸတႃႇၶွင်ႁဝ်း ႁႂ်ႈမၼ်းႁိူဝ်ႈႁိူင်းပိူင်းသႂ် ဢမ်ႇႁႂ်ႈမၼ်းဝဝ်း ဢမ်ႇႁႂ်ႈမၼ်းမွင် တူၵ်းထွင်ဝၢၼ်ႈမိူင်းလႂ် ၸွမ်းၽႃႇသႃႇလႂ် ယူႇပွတ်းႁွင်ႇ ပွတ်းၵၢင် ပွတ်းၸၢၼ်း ပွတ်းတႂ်ႈပွတ်းၼိူဝ်ၵေႃႈယဝ်ႉ ၼင်ႇႁိုဝ်ႁဝ်းၶႃႈတေယူႇလီမၢၵ်ႈမီးၵႂႃႇၼႃႈ ႁဵတ်းတေႃႇၵေႃႇမၢၼ်ႇ သင်တၼ်းယၼ်ၶိုၼ်ႈ မီးတၢင်းၸိုၼ်ႈသႃႇ မီးတၢင်းသႃႇယႃႇသိူဝ်းၸႂ် ႁဵတ်းၶိုပ်ႈၼင်ႇႁိုဝ်တေလႆႈသွၵ်ႇ ႁဵတ်းသွင်ၼင်ႇႁိုဝ်တေလႆႈဝႃး တၢင်းၵျိူဝ်းၸႃးႁဝ်းၼၼ်ႉ ဢမ်ႇၽိတ်းမၢႆမီႈဝၢၼ်ႈမိူင်း ဢမ်ႇၽိတ်းၽြႃးတြႃးသင်ႇၶႃႇ တႃႇယူႇၵႂႃႇၵိၼ်ၵႂႃႇ ၼင်ႇႁိုဝ်ႁဝ်းတေလႆႈၵိၼ်ဢိမ်ႇၼွၼ်းဢုၼ်ႇ ၵိၼ်လိူင်လူလိူင် ၼုင်ႈလိူင် မိူၼ်ၼင်ႇပိူၼ်ႈမဝ်ၵႃး တၢင်းၵျိူဝ်းၸႃးပၢၼ်ၵူၼ်း ၼင်ႇႁိုဝ်တေလိူဝ်ၵိၼ်လိူဝ်ၸႂ်ႉ ၼင်ႇႁိုဝ်တေလႆႈႁဵတ်းႁၢင်ႈသၢင်ႈပွင် ၵေႃႇတင်ႈပုၵ်းတင်ႈဝႆႉသေလႄႈ ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ်ႁဝ်း တေလႆႈမီးပိင်ႇၺႃႇ ပၢႆးႁူႉပၢႆးမေႃ တေလႆႈႁဵၼ်းလိၵ်ႈႁဵၼ်းလၢႆး တေလႆႈမီးပၢႆးမေႃပိင်ႇၺႃႇ တႃႇတီႈတေႁႃလဵင်ႉတွင်ႉ တႃႇတီႈတေႁႃလဵင်ႉၼႃႈႁိူၼ်းတႃယေး တႃႇတီႈလႆႈပဵၼ်ၸဝ်ႈၶွင်ငိုၼ်းၶမ်းပီႇၸေး ပ ပဵၼ်ပုၼ်ႈၽွၼ်းလီဢေႃႈ။ ပေႃးၽႂ်လႂ်လႆႈတႆႈပႅတ်ႈၼေႃႈ ပီႈၼွင်ႉႁဝ်းၶႃႈ ၼႂ်းဝၼ်းဢင်းၵၢၼ်း တီႈ 12 သေလႄႈ တႆႈဢဝ်ၶိုၼ်းၼႂ်းဝၼ်း ပွၵ်ႈတေႃႇႁူဝ်ဝၼ်းပုတ်ႉ တီႈ 13 လိူၼ်ၸဵင်မႂ်ႇ ၶိုၼ်ႈ 1 ၶမ်ႈ တႄႇငဝ်ႈ ၶိုၼ်းပီမႂ်ႇတႆး ပီႈၼွင်ႉႁဝ်းၶႃႈၼေႃႈ။ ဝၼ်းပွၵ်ႈတေႃႇႁူဝ်ဝၼ်းမိူဝ်ႈၼႆႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆး။ ပွၵ်ႈတေႃႇႁူဝ်ဝၼ်းပုတ်ႉ တီႈ 6 လိူၼ်ပီႈၼွင်ႉတႆးႁဝ်း ပဵၼ်လိူၼ် 12 လွင်ႈ 9 ၶမ်ႈ မိူဝ်ႈၼႆႉဢေႃႈ။ ၵွႆးၼႃႇဝႃႈ ပွၵ်ႈတေႃႇႁူဝ်ၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ် တေၸႃႉႁဵတ်းႁႅၵ်ႈ ၵဵဝ်ႇလူၺ်ႈလွင်ႈ ဢမင်ႇၵလႃႇတြႃး ပွႆးမႃႇသႃႇ ပၢင်သွမ်းၽင်ၽီ ၽဝ်ၽီ လဵင်ႉၽီလဵင်ႉၸဝ်ႈတီႈ ယုၵ်ႉယွင်ႈၽိုၼ်ၶူး ပွၵ်ႈတေႃႇႁူဝ်ၸႃႉၸိူဝ်းၼႆႉ ပိူၼ်ႈလႄႇၵၼ်လႃးလႃးၼေႃႈ ပီႈၼွင်ႉႁဝ်းၶႃႈ။ ၵွႆးၼႃႇ လိူၼ် 12 ၼၼ်ႉ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်းဢင်းၵၢၼ်း မင်ႇၵလႃႇလီ မင်ႇၵလႃႇမျၢတ်ႈ လိူၼ် 12 ပိူၼ်ႈလႄႇၵၼ်ငိူင်ႉဝႄႈ ဝၼ်းဢင်းၵၢၼ်း ဢမ်ႇလႄႇၵၼ်တေၸႃႉ ၵေႃႇတင်ႈ ပုၵ်းတင်ႈ ႁဵတ်းႁႅၵ်ႈ ပဵၼ်ဝၼ်းဢွၼ်တၢင်းသုတ်း ၶိင်ႇၼႃႇလီႇ ၵွင်းမွင်းယၢမ်း ဢွၼ်တၢင်းသုတ်း ပိူၼ်ႈလႄႇၵၼ်ၺႃး ၼႂ်းဝၼ်းဢင်းၵၢၼ်း ပီႈၼွင်ႉႁဝ်းၶႃႈၼေႃႈ။ ၵွႆးၼႃႇဝႃႈ ဝၼ်းဢင်းၵၢၼ်း တီႈ 12 ၼၼ်ႉ ပဵၼ်လိူၼ်လပ်းယဝ်ႉၼႆၵေႃႈ လႆႈပဵၼ်ဝၼ်းပႅတ်ႇပႃး ၸိူဝ်းၸႃႉပဵၼ်ယေႃးၵႃႇၼႃႇၼႄႇ ၼမ်ႉၵၢမ်ႇၵျူဝ်ႇၸတႃႇ ဢူၼ်ႈပိူဝ်ႉၼမ်ႉတၢၼ်ႇၼႄႇ ၵႂႃႇႁႃႁူင်းယႃမႃးၵေႃႈလၢႆတီႈ ယႃႈယႃတီႈလႂ်လီၵေႃႈ ၵိၼ်မႃးသဵင်ႈ သြႃႇဝုၼ်ႇသြႃႇမႃႉ ၶႅၼ်ႇလူင်ႉလႅၼ်ႇတၢၼ်ႇလႂ် သြႃႇၸဝ်ႈတီႈလႂ် ၵႂႃႇမႃးသဵင်ႈ ဢမ်ႇႁူင်ဢမ်ႇႁၢႆ ဢမ်ႇမဝ်ဢမ်ႇမႃ ဢမ်ႇၶျေႃးဢမ်ႇယွမ်း လႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် တႆႈပႅတ်ႇဝၼ်းၼၼ်ႉၼႃႇ ပဵၼ်လိူၼ်လပ်းယဝ်ႉ ပဵၼ်ဝၼ်းပႅတ်ႇပႃး မၼ်းတေၸဵဝ်းႁူင်ၸဵဝ်းႁၢႆၶႃႈ။ မိူၼ်ၼင်ႇႁဝ်းတေထူၺ်ႈတေႃႇလွၵ်ႇတေႃႇလၵ်းၼႆႉ တေထူၺ်ႈသဝ် တေတိုတ်ႉတေၸၼ်ဢီႈသင်ၼႆႉ ပေႃးႁဝ်းဢဝ်ႁႅင်းၵႃး ႁႅင်းမႃႉမၼ်းၵႃႈၼၼ်ႉ မၼ်းပေႉ ၵေႃႈတေလႆႈဢဝ်ႁႅင်းတီႈမၼ်းယႂ်ႇၶိုၼ်ႈ။ မိူၼ်ၼင်ႇႁဝ်းၸႂ်ႉမႃႉတိုတ်ႉဢမ်ႇဢွၵ်ႇ ၸႂ်ႉဝူဝ်းၵေႃႈဢမ်ႇဢွၵ်ႇ ၸႂ်ႉၵႂၢႆးသွင်တူဝ်ၵေႃႈဢမ်ႇဢွၵ်ႇ ႁဝ်းတေလႆႈၸႂ်ႉၸၢင်ႉတိုတ်ႉၸၼ်ဢွၵ်ႇ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ဢဵၼ်ႁႅင်းလိူၼ်လပ်းလႄႈဝၼ်းပႅတ်ႇ မႃးႁူပ်ႉထူပ်းၵူပ်ႉၵူႈၵၼ်ၵေႃႈ ဢဵၼ်ႁႅင်းတေၼမ်လႄႈ ဢမ်ႇယၢမ်ႈႁူင်ယၢမ်ႈႁၢႆ မၼ်းတေႁူင်ႁၢႆၵႂႃႇ ဢမ်ႇယၢမ်ႈၽၢတ်ႇယၢၼ်ၵႃႇယတူဝ်ၶိင်းႁဝ်း တီႈပဵၼ်ယေႃးၵႃႇၼႃႇ ၶၢၼ်ၸႂ်မႃးၼႃႇ ယူႇဢမ်ႇလီၵိၼ်ဢမ်ႇဝၢၼ် ၼွၼ်းဢမ်ႇလပ်း ၸႂ်ၸပ်းတၢင်းၶီတၢင်းလိူတ်ႇတၢင်းမႆႈ လႆႈၵူဝ်းၵႆႇတႆႈလွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈ ၺႃးဝၼ်းလိူၼ်လပ်း ၺႃးဝၼ်းလိူၼ်လပ်းလႄႈ ဝၼ်းပႅတ်ႇ မႃးႁူပ်ႉထူပ်းၺႃးၵၼ် မၼ်းတေၸဵဝ်းႁူင်ၸဵဝ်းႁၢႆၶႃႈ တေၸဵဝ်းမဝ်မၢင်ၵႂႃႇ။ ပေႃးၸိူင်ႉၼင်ႇၼၼ် ၽႂ်လႂ်လႆႈၽိတ်ႈပၢင်း ပုၵ်ႈၸွၵ်ႇမႃးတႆႈ တီႈႁိူၼ်းတီႈယေးသေလႄႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပေႃႈ မၢၵ်ႇၶွၼ်ႇမၢၵ်ႇႁၢၼ်မႄႈပႃး ပဵၼ်ပုၼ်ႈၽွၼ်းလီၼႃႇၼေႃႈ။ ယႃႇပေလႆႈၵၢတ်ႇလႆႈၵျႃႉၶႃႈ။ ၵွႆးၼႃႇဝႃႈ မိူဝ်ႈၼႆႉ ၸိူဝ်းၸႃႉၵႂႃႇပုၵ်ႈၸွၵ်ႇမႃးတႆႈၵေႃႈ ပဵၼ်ပုၼ်ႈၽွၼ်းလီၼေႃႈ။ ၵွႆးၼႃႇဝႃႈ ဝၼ်းမိူဝ်ႈၼႆႉၼၼ်ႉ တၢင်းတေဢမ်ႇလီတူၵ်းသႂ်ႇတီႈႁိူၼ်းဢေႃႈ။ ဢမ်ႇလီတေၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႇၸေး ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းႁွင်ႇတၢင်းၼိူဝ်ဢေႃႈ။ မၼ်းမူၺ်ႉလွင်ႈၽူႈမီးပိင်ႇၺႃႇၺၢၼ်ႇၶႃႈ။ ဢမ်ႇလီတေၸႃႉဢဝ်လုၵ်ႈလၢင်း ဢၢပ်ႈႁဵၼ်းလိၵ်ႈႁဵၼ်းလၢႆး တေၸႃႉပႃးႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႇလွင်ႈတိုင် လွင်ႈၵျွၵ်ႉလွင်ႈၵႃႈ တေၸႃႉႁဵၼ်းႁူႉ ၵဵဝ်ႇလူၺ်ႈလွင်ႈႁႆႇလွင်ႈတိုင်ၵေႃႈယဝ်ႉ တေၸႃႉႁဵၼ်းႁူႉ ၵဵဝ်ႇလူၺ်ႈလွင်ႈပိင်ႇၺႃႇၺၢၼ်ႇ ၵူႈသမ်ႇၵူႈလွင်ႈ ႁေႃႈလူတ်ႉႁေႃႈလႃး ႁေႃႈၵႃးႁေႃႈလေႃႉ ၵေႃႈပဵၼ်ပုၼ်ႈၽွၼ်းလီ ပိင်ႇၺႃႇထိုင်ၶႃႈ ဝၼ်းမိူဝ်ႈၼႆႉၼေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ၵဵဝ်ႇၸပ်း ဝၼ်းမိူဝ်ႈၼႆႉ ပဵၼ်ဝၼ်းၽီၵိၼ်မူ ဢမ်ႇလီတေၸႃႉသိုဝ်ႉမူမႃးလဵင်ႉ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ငိူင်ႉဝႄႈၶႃႈ မိူဝ်ႈၼႆႉၼေႃႈ။ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈမိူဝ်ႈၼႆႉ ၶႅမ်ႉလီတွၼ်းၼႃႈ ၵွပ်ႈပိူဝ်ႈဝႃႈ သိုဝ်ႉသတ်းလဵင်ႉၵေႃႈလႆႈလီ ငိူင်ႉဝႄႈမူမဵဝ်းလဵဝ် တၢင်းႁိူင်း ပိုင်ႈသႂ်ႇၽႃႇတီႇသႅင်ၶိတ်ႉ တူၵ်းသႂ်ႇၼင်ႇၽၢတ်ႇသီႇသီႇၼႃႈမိူင်း ပဵၼ်ပုၼ်ႈၽွၼ်းလီဢေႃႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်ႇသူႇၽေးၶဵၼ်ယႃႈတဝ်ႈၵဝ်ႈ ၶိင်ႇၼႃႇလီႇၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇၽၢတ်ႇ 13 ၸိုဝ်ႈဝႃႈ ၽူႈမီးပရေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇသိုဝ်ႉၶၢႆဝဵၵ်ႈၸွၼ်ႉ ယႃႉထူမ်ၼႃးလိၼ် ဢလူဝ်းလူဝ်း မိူဝ်ႈၼႆႉၶႅမ်ႉၼႃႇ ၸူမ်းၸွမ်းပီႈၼွင်ႉမႄႈတႅင် ပီႈၼွင်ႉလႃႇဢိၼ်းထၼူၼ်းၼေႃႈ ပီႈၼွင်ႉတၢင်းမႄႈႁွင်ႈသွၼ် ပီႈၼွင်ႉတၢင်းမိူင်းၽၢင် ပီႈၼွင်ႉတၢင်းၵဵင်းႁၢႆး ပီႈၼွင်ႉဝဵင်းပႃႇပဝ်ႉ ၸူမ်းၸွမ်းယႂ်ႇယႂ်ႇၼမ်ၼမ် ပီႈၼွင်ႉႁဝ်းၶႃႈၼေႃႈ။ ယုၵ်ႉၸိုဝ်ႈဝႃႈ သိတ်ႉထိယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈဢွင်ႇ ၶၢႆႉတီႈယူႇတီႈၵိၼ်လႆႈလီဢေႃႈ မိူဝ်ႈၼႆႉၼေႃႈ။ လွင်ႈၽုၵ်ႇသွမ်း ဢဝ်မွၵ်ႇဢဝ်လူင်ႇ ၶႅမ်ႉလီၼႃႇၶႃႈ ပီႈၼွင်ႉႁဝ်းၶႃႈ တၢင်းမႄႈၸူဝ်ႈသၼ်သၢႆး ပီႈၼွင်ႉတၢင်းလွႆဢိၼ်းထၼူၼ်း ပေႃႈလဵင်ႉမႄႈလဵင်ႉသူၼ်မွၵ်ႇ တေၸႃႉသႂ်ႇၽုၼ်ႇသႂ်ႇပုၺ် တေၸႃႉၽုၵ်ႇသွမ်း ႁဵတ်းႁႅၵ်ႈမိူဝ်ႈၼႆႉ ၶႅမ်ႉလီၼႃႇ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်ႇပႃး 16 လႅမ်ႈ ယွၼ်းၽိတ်ႈမွၵ်ႇလၢတ်ႈပၼ် ပီႈၼွင်ႉမိူင်းပၢဝ်ႉ ပီႈၼွင်ႉလမ်းပုၼ်းၼေႃႈ ၸဝ်ႈၶွင်သူၼ်မၢၵ်ႇၶေႃးလိင်းလမ်းယႆးၵၼ်ၶႃႈ။ တေၸႃႉသႂ်ႇၽုၼ်ႇသႂ်ႇပုၺ်မၼ်းၵေႃႈ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 8 ၼၼ်ႉ ၶႅမ်ႉလီၼႃႇၼေႃႈ။ ဝၼ်းၼၼ်ႉ ဢဝ်လုၵ်ႈဢဝ်ႁူၺ်ႇၶႃႈၼေႃႈ။ ပေႃႈလဵင်ႉလမ်းပုၼ်း ပွင်ႇၸႂ်လီၶႃႈ။ ၵႃႈလႅဝ် ပေႃႈၸေးလေး ဢမ်ႇလႆႈၸိူဝ်ႉႁေပျႃးၶႃႈ ၼင်ႇပၢတ်ႇလႅင်ၸၢင်ႉႁၢင်ႈဢေႃႈ။ ၸူမ်းၸွမ်းၶႃႈ ပီႈၼွင်ႉႁဝ်းၶႃႈ ပၢႆပေႃးလိူၼ် 4 မူၼ်း ပိူၼ်ႈတေပုၵ်းႁိူၼ်းမႂ်ႇထႅင်ႈယဝ်ႉၼႃႇၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈလႆႈၼမ်လူး ၸူမ်းၸွမ်းယႂ်ႇယႂ်ႇၼမ်ၼမ်ၶႃႈ။ ပဵၼ်ဝၼ်းမႁႃႇသတေႃးၵ ႁိူဝ်းၶမ်းယူႇၵၢင်ၼွင်။ မိူဝ်ႈၼႆႉ ပဵၼ်ဝၼ်းဢႃႇၼႃႇယႂ်ႇၶႃႈ။ ၽူႈဢုပ်ႉပိူင်ႇ ဢုပ်ႉပိူင်ႇၼႃႈႁိူၼ်း ဢုပ်ႉပိူင်ႇၼႃႈၵၢၼ် ဢုပ်ႉပိူင်ႇလုၵ်ႈလၢင်းလုၵ်ႈလၢၼ် ဢုပ်ႉပိူင်ႇလုၵ်ႈႁဵၼ်း ယႃႇပေလိုမ်းၶႃႈ။ မိူဝ်ႈၼႆႉ ႁဝ်းပဵၼ်ၽူႈဢွၼ်ႁူဝ်ထူဝ်းတၢင်း တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် သူးတွင်းတိူင်ႇ မိူဝ်ႈၼႆႉ ႁဝ်းတေဢုပ်ႉပိူင်ႇၵူၼ်းႁႂ်ႈမၼ်းယူႇ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈသင်လႃႇ ပိင်ႇၺႃႇၺၢၼ်ႇႁဝ်း ႁဝ်းတေမီးတၢင်းသဵတ်ႈၸႃႇတြႃး မဵတ်ႉတႃႇတြႃး ပေႃႇမႃးၼႂ်းၸႂ် ႁဝ်းတေၸႂ်ႉပိင်ႇၺႃႇၺၢၼ်ႇႁဝ်းသေလႄႈ ၸိူဝ်ႉၸၢတ်ႈၽူႈမီးပႃႇတႂ်ႈၵၢၼ်ဢုပ်ႉပိူင်ႇ ၶဝ်ၵေႃႈမူၼ်ႈမူၼ်ႈပျေႃႇပျေႃႇ ႁဵတ်းၵၢၼ်ၵေႃႈ ၶိုၼ်ႈယႂ်ႇၵၼ်။ ၼၼ်ႉၵွပ်ႈပိူဝ်ႈဢႃႇၼႃႇပႃႇရမီႇ ပၢၼ်ပဵၼ်ၵူၼ်းႁဝ်း မၼ်းႁိူဝ်ႈႁိူင်းပိူင်းသႂ်ၶႃႈ။ သူးတွင်းတိူင်ႇမိူဝ်ႈၼႆႉၼေႃႈ ၸိူဝ်ႉၸၢတ်ႈပဵၼ်ၽူႈဢုပ်ႉပိူင်ႇၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈ မၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ ၵႅတ်ႇၼဵပ်ႇတိၼ်ၼဵပ်ႇမိုဝ်းလႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်ႉၸၢတ်ႈလႆႈၵႂႃႇပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် ဝဵင်းၵဵင်းမႆႇ တႃႇတီႈတေတႆႈပႅတ်ႈၵၼ် ၼႂ်းဝၼ်းသုတ်းသဵင်ႈ သၵ်ႉၵရဵတ်ႈပီတႆး ဝၼ်းဢင်းၵၢၼ်း ထီႉ 12 ၼေႃႈ လိူၼ် 12 လပ်းၶႃႈ ပီႈၼွင်ႉႁဝ်းၶႃႈ။ လႆႈၵႂႃႇပူႇၸေႃႇၵၼ် တီႈၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းဢေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင်း ႁၢင်လူင် ဝဵင်းၵုမ်ၵၢမ်ၼႆႉၶႃႈ။ ပီႈၼွင်ႉတၢင်းလမ်းပုၼ်းၼေႃႈ ဝၢၼ်ႈတီႈ ဝၢၼ်ႈထႃး ဝၢၼ်ႈႁူင်ႇၼေႃႈ ၵႂႃႇတီႈၼႂ်းဝဵင်းလမ်းပုၼ်းၶႃႈ တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ သႅင်ႇတီႈၼၼ်ႈတီႈၼႆႈ လႄႇၶၢႆၸွမ်းၵႄႈၵိဝ်ႇၵၢင်ဝၢၼ်ႈ ၸွမ်းၼႃႈၵၢၼ် ဢမ်ႇၸႂ်ႈလႃႈလႃႈ ၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆၶႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် တေလႆႈမီးၵႃႇထႃႇတူဝ်တႅမ်ႈ တေလႆႈမီးၵႃႇထႃႇတူဝ်ၵျုၵ်ႉတူဝ်မုၼ်း။ ၽူႈၵျုၵ်ႉၽူႈမုၼ်းၵေႃႈ တေလႆႈႁၢင်ႈႁႅၼ်းၵႃႇယ ႁႂ်ႈမူတ်းသႂ် ၸႂ်ႁႂ်ႈၸႅတ်ႈၸႅင်ႈ တၢင်းလႅင်းပၢင်တႃ တီႈတေႁႂ်ႈ ၽူႈပူႇၸေႃႇၵူဝ်းၵွႆႇၶွင်တႄႉတႄႉ တေႁူပ်ႉထူပ်းသဵၼ်ႈတၢင်း ပႆၵႂႃႇ ႁဵတ်းၵႂႃႇ ယူႇၵႂႃႇ ၵိၼ်ၵႂႃႇ ၼႂ်းၵမ်ႇၽႃႇ တေလႆႈမီးတၢင်းသဵတ်ႈၸႃႇတြႃး မဵတ်ႉတႃႇတြႃး ပေႃႇမႃးၼႂ်းမၢၵ်ႇႁူဝ်ၸႂ်သေလႄႈ တၢင်းၵျိူဝ်းၸႃးႁဵတ်းမႃးႁႃလႆႈၼၼ်ႉ ဢမ်ႇႁႂ်ႈၽႂ်လႆႈမႃးၸွမ်းၶိုၼ်း ၶႂ်ႈမႃးႁုပ်ႈသိမ်းဢဝ်ၶိုၼ်း ၼၼ်ႉပဵၼ်သဵၼ်ႈတၢင်းတီႈ ၸေႇတၼႃႇၶွင်သႅင်ၽႆး တဵၼ်းဢၢင်းၽိူၵ်ႇဢၢင်းၶၢဝ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈၼပ်ႉယမ်ၵူဝ်းၵွႆႇၵၼ် မွင်ၵေႃႉဢမ်ႇလႆႈထုၵ်ႇ ၸွင်ႇႁၼ်ၶႃႈၼႄႇ။ ဢလူဝ်း ႁဝ်းတႄႉဢမ်ႇၵူဝ်းၵွႆႇႁေပွၵ်ႈ တူၺ်းလူး ႁဝ်းပေႃးလႆႈယူႇႁိူၼ်းဢုတ်ႇႁိူၼ်းတႅၵ်ႈ ႁဝ်းပေႃးလႆႈမီးၵႃးပဵၼ်ႁႃႈႁူၵ်းလမ်း ႁဝ်းပေႃးမီးၶမ်းႁူႉၵႃႈလၢႆတိုၵ်း ႁဝ်းၵျိူၵ်ႈတေၼွၼ်းဢိူင်ႇလႂ် ၸေႈတွၼ်းလႂ်ၵေႃႈလႆႈ ၸွင်ႇႁၼ်ၶႃႈၼႄႇ။ ၵမ်းလိုၼ်းသုတ်း ၺႃးပိူၼ်ႈႁုပ်ႈဢဝ်လူး မိူဝ်ႈလဵဝ်ၼႆႉ ဢမ်ႇလိူဝ်မဵဝ်းၶႃႈ ပီႈၼွင်ႉႁဝ်းၶႃႈ။ ၺႃးပိူၼ်ႈႁုပ်ႈသိမ်းဢဝ်ၶိုၼ်းတင်းသဵင်ႈ ၸွင်ႇႁၼ်ၼႃႇ။ တၢင်းႁဵတ်းမႃးႁႃလႆႈၼၼ်ႉ မၼ်းဢမ်ႇၸိုဝ်ႈၸႂ်ႈ မၼ်းၽိတ်းမၢႆမီႈဝၢၼ်ႈမိူင်း မၼ်းၽိတ်းၽြႃးတြႃးသင်ႇၶႃႇၼႆလႄႈ ၵမ်းလိုၼ်းသုတ်းမႃးၵေႃႈ ငိုၼ်းၶမ်းပိတ်ႉၸေး တီႈႁဵတ်းမႃးႁႃလႆႈ ယူႇၸွမ်းႁဝ်းဢမ်ႇႁိုင်ၶႃႈ။ ပၢႆဢမ်ႇပေႃး ပီႈပီႈၼွင်ႉၼွင်ႉ ယႃႇတိၵႃႇ ပေႃႈမႄႈ တႆးၵေႃႉတႆးသေႇ ဢမ်ႇမီးၶႃႈ။ ၵူၼ်းၵူႈၵေႃႉၵေႃႈ ပိူၼ်ႈပၢႆႈပႅတ်ႈမူတ်းယဝ်ႉ။ ၵွပ်ႈပိူဝ်ႈသင် လီဢၢႆဢိူဝ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇလုၵ်ႈလၢင်းႁဝ်း မိူၵ်ႈလိူင်ႈၼႆႉ ပေႃႈမႄႈၵေႃႈလီဢၢႆပိူၼ်ႈလူး။ ႁဝ်းပဵၼ်ပေႃႈမႄႈ မိူၵ်ႈလိူင်ႈၼႂ်းၵမ်ႇၽႃႇ ၵႂႃႇၵိၼ်သုရႃႇပီႇယႃႇ ၼမ်ႉမဝ်း ၶိတ်းႁူဝ်ၶိတ်းႁၢင် ဢမ်ႇႁူႉ ၵေႃႉၼၼ်ႉပဵၼ်ၵူၼ်းၸၢႆး ၵေႃႉၼၼ်ႉၽူဝ်ၽႂ်မေးၽႂ် ႁဵတ်းၵႃႈဝႃႈၵႃႈပဵၼ် လုၵ်ႈလၢင်းႁဝ်းၸွင်ႇတေလီဢၢႆ လုၵ်ႈလၢင်းႁဝ်းၵေႃႈလီဢၢႆပိူၼ်ႈဢႃႈ။ ၼၼ်ႉၼႃႇ မွင်ပွၵ်ႈ လုၵ်ႈလၢင်းဢမ်ႇၶႂ်ႈမႃးႁႃပေႃႈႁႃမႄႈဝႃႈ ၸႃႉၸိူဝ်းၼႆႉ ႁဝ်းၵေႃႈၸႅတ်ႈၸေးတူၺ်းဝႃႈ ဢၵျၢင်ႉႁဝ်းပဵၼ်ၵူၼ်းလူင် ပဵၼ်ပေႃႈၵူၼ်းမႄႈၵူၼ်း ပဵၼ်ပေႃႈထဝ်ႈမႄႈထဝ်ႈ ၸွင်ႇႁဝ်းပဵၼ်တီႈတႅၵ်ႈတီႈတူၺ်း ပၼ်လုၵ်ႈပၼ်လၢၼ်လႆႈ ၼႆၼေႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ။ ၵူၺ်းၼႃႇဝႃႈ ၼင်ႇႁိုဝ်ႁဝ်းတေၸွႆႈၵၼ် ယုၵ်ႉယွင်ႈတၢင်းပဵၼ်ယူႇ ၶိူဝ်းတႆးႁဝ်း ၸွမ်းၵၼ်ၶႃႈၼေႃႈ။ ၵူၼ်းထဝ်ႈၵေႃႈ ၼင်ႇႁိုဝ်တေပဵၼ်ၵုင်ႇတီႈၵူမ်ႈၶွမ်းၼွမ်းဝႆႈ တေႃႇလုၵ်ႈဢွၼ်ႇၼႂ်းဝၢၼ်ႈၼႂ်းၼႃး တင်းၵျိူဝ်းၸႃး ၸိူဝ်းၸႃးဢၢပ်ႇၼမ်ႉၵတ်းၼမ်ႉမႆမႃးၼၼ်ႉၵေႃႈ တႃႇတီႈတေၶုၵ်းၶူၼ်ႉဝူၼ်ႉဝႆႉ ၵေႃႇတင်ႈပုၵ်းတင်ႈဝႆႉ ပၼ်လုၵ်ႈလၢၼ်ပီႈၼွင်ႉတႆး ႁႂ်ႈၶိုၼ်ႈယႂ်ႇမၼ်ႈၵိုမ်းၵႂႃႇၼႃႈ ၼၼ်ႉၼေႃႈ ၸွင်ႇပဵၼ်တီႈဝႃႈ ယုၵ်ႉယွင်ႈတၢင်းပဵၼ်ယူႇ ၶိူဝ်းတႆးႁဝ်းၼေႃႈ။ မိူၼ်ၼင်ႇပီႈၼွင်ႉတၢင်းလမ်းပုၼ်းၼႆႉ ပူႇၸေႃႇလႆႈတီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တီႈၼၼ်ႈတီႈလဵဝ်ၶႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ယူႇတီႈၵျွင်းဝတ်ႉၽြႃးသီၸွမ်တွင်း ၼွၵ်ႈဝၢင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ဢေႃႈ။ တၢင်းလွႆတဝ်ႈ တၢင်းႁွတ်ႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသႄႉယုင်ႇ ႁွတ်ႈႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ဢေႃႈ။ ပီႈၼွင်ႉမႄႈလိမ်းမႄႈတႅင်ၶႃႈ မီးႁႂ်ႈပူႇၸေႃႇၵူဝ်းၵွႆႇတီႈလဵဝ်ၼေႃႈ။ ၵႂႃႇတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ။ ၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်းၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉသေလႄႈ တေၵႂႃႇၺႃးတၢင်းၽႄတီႈၵျေႃႇလႄး တီႈမီးၾႆးလႅင်ၽႅပ်ႉမႅပ်ႉပူၼ်ႉ တီႈၼၼ်ႈၵႂႃႇဢိတ်းလဵဝ်ဢေႃႈ။ တေယူႇၽၢႆႇၶႂႃမိုဝ်း တီႈမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၼႃႇ ပူႇၸေႃႇတီႈၼၼ်ႈၼေႃႈ။ ယဝ်ႉၵေႃႈ တၢင်းၸႆးပရႃႇၵၢၼ် မိူင်းၽၢင်ၵေႃႈ တီႈၼမ်ႉမေႃႇ 20 ဝႃး တီႈဢၼုသႃႇဝရီႇၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းဝၢၼ်ႈၶၢႆးၼွၵ်ႈၶၢႆးၼႂ်း ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်းၶႃႈ။ မႄႈဢၢႆတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင် ၶွင်ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး၊ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ၼႂ်းၽွင်းယၢမ်းလိူၼ် 12 လွင်ႈ တီႈတေတႄႇၼႃႈႁိူၼ်းတႃယေး တႅပ်းတတ်းၸႂ်တေႃႉ ၶူဝ်းလဵင်းယူႇၵိၼ်ၵၼ် ပဵၼ်ၽူဝ်ပဵၼ်မေးလႆႈ ၵိုတ်း 2 ဝၼ်း ၵႃႈၼၼ်ႉၵူၺ်းၶႃႈ။ ၵျႃႇသပတေး ဝၼ်းၽတ်း တီႈ 7 လႄႈ တၼင်းၼူၺ်ႇ ဝၼ်းတိတ်ႉ တီႈ 10 ၵႃႈၼၼ်ႉၵူၺ်းယဝ်ႉၶႃႈ။ လွင်ႈတႄႇၼႃႈႁိူၼ်းတႃယေး ၼႂ်းၽွင်းယၢမ်းလိူၼ် 12 လွင်ႈၼႆႉၼေႃႈ ပီႈၼွင်ႉႁဝ်းၶႃႈ ၸူမ်းၸွမ်းယႂ်ႇယႂ်ႇၼမ်ၼမ်။ မိူၼ်ၼင်ႇပီႈၼွင်ႉတၢင်းမိူင်းငၢႆး ၼႃးဝၢႆၼေႃႈ ၵႂႃႇယွမ်းတၼ်းၶိုတ်းပိူၼ်ႈ တီႈသႅင်ႇၵႃႇၽီႇလၢၼ်ႉၼႃးၼႆၵေႃႈ ဢႃးၵူဝ်းၵႂႃႇတီႈဢၼ်ၼႆႉၼေႃႈ ပီႈၼွင်ႉႁဝ်းၶႃႈ တီႈဝၢၼ်ႈမႄႈၼႃး ယူႇၵႄႈၵၢင်ၵဵင်းလၢဝ်မႄႈတႅင်ၼႆႉၼေႃႈ ဢႃးၵူဝ်းၵႂႃႇတီႈပုၼ်ႉၶႃႈ ၵၼ်တေႃႇတေႃႇယႂ်ႇယႂ်ႇၼမ်ၼမ် ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉၵဵင်းလၢဝ်မိူင်းငၢႆး ၸႃႉၸိူဝ်းၼႆႉၼေႃႈ ၵႂႃႇတၼ်းပိူၼ်ႈယဝ်ႉၼႆၵေႃႈ ပႃးၵၼ်ၵႂႃႇပုၵ်ႉၸေႃႇတီႈဝၢၼ်ႈမႄႈၼႃး တီႈသႅင်ႇၸရိယႃးသိင်ႇၵိူဝ်ႇ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးလုၵ်ႉၵဵင်းလၢဝ် တေၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း၊ လုၵ်ႉမႄႈတႅင် တေၵႂႃႇၵဵင်းလၢဝ် တေယူႇၽၢႆႇသၢႆႉမိုဝ်း တီႈဝၢၼ်ႈမႄႈၼႃး ၸရိယႃးသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ်ၼၼ်ႉ ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉဝဵင်းမိူင်းပၢဝ်ႉဢေႃႈ ၵႂႃႇပုၵ်ႉၸေႃႇလႆႈတီႈလဵဝ်ၵူၺ်းၶႃႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈၼေႃႈ။ မိူဝ်ႈၽုၵ်ႈ ႁဵတ်းဢီႈသင်လီဢေႃႈ ဢမ်ႇလီႁဵတ်းဢီႈသင်ၶႃႈ လႆႈဢွၵ်ႇၵမ်ႉ တေမႃးသိုပ်ႇသပ်းလႅင်းၼႄပၼ်ထႅင်ႈ။ ဢၼ်ၼႆႉၵေႃႈ ယွၼ်းလေႃႇမုၼ်တူၼ်ၸႂ်ပၼ် မႄႈထဝ်ႈတီႈယူႇတၢင်းဝဵင်းပႃႇပဝ်ႉ ပေႃႈထဝ်ႈတီႈယူႇတၢင်းမႄႈဝၢင်း ၸဝ်ႈသၢင်ႇၸဝ်ႈၸၢင်း တီႈထွမ်ႇငိၼ်းၵၼ်ယူႇတၢင်းမႄႈသၢႆၼေႃႈ ပီႈၼွင်ႉတၢင်းမႄႈဢၢႆတႃႈတွၼ်းပႃး ပီႈၼွင်ႉတၢင်းမိူင်းၵွၵ်ႇ ပီႈၼွင်ႉၼမ်ႉပၢင်ႇလၢႆႇ ပီႈၼွင်ႉလမ်းပၢင်း ယွၼ်ႉၼမ်ႉၵႂၢမ်းၶွင်ၼၢင်းသႅင်လိုၼ်းၶမ်း မႃးထႅင်ႈပုၵ်ႈၼိုင်ႈၶႃႈ။ ၵူၼ်းၵိုၼ်းသေငိုၼ်းၶမ်း ပီႈၼွင်ႉႁဝ်းၶႃႈၼေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၵူၼ်းမူႇလုမ်ႈၾႃႉတင်းလၢႆ ၽႂ်ၵေႃႈလူဝ်ႇမွၵ်ႇယွၼ်းသူးဝႃႈ ၵဵဝ်ႇသင်ငိုၼ်းၶမ်း ႁႂ်ႈမၢၵ်ႈလိူင်ႇသေပိူၼ်ႈ ၵိၼ်ယႃႇမူတ်းဝႃႈ သူးယႃႇ ၽႂ်ၵေႃႈဢွၼ်ယွၼ်းသူးဝၼ်း တႄႉၶႃႈ ၵုမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်း မုၼ်ငဝ်းၼမ်ႉၸႂ် ၸေႇတၼႃႇ ၽိူၵ်ႇၸိၼ်ႇၶၢဝ်သႂ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ။ ၸိူဝ်းၸမ်ႉပႆႇလႆႈသျႄး မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼမ်ႉၵႂၢမ်းၶွင်ၼၢင်းသႅင်လိုၼ်းၶမ်း မိူဝ်ႈလဵဝ်ပိူၼ်ႈပဵၼ်မႄႈထဝ်ႈဢေႃႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မႄႈထဝ်ႈသႅင်လိုၼ်းၶမ်းၶႃႈ ၵူၼ်းၵိုၼ်းသေငိုၼ်းၶမ်း ပီႈၼွင်ႉႁဝ်းၶႃႈၼေႃႈ။ ငိုၼ်းၶမ်းၼၼ်ႉ မီးၵူႈပၢႆမႆႉ ၽႂ်ၵႆႉၵေႃႈပဵၼ်ပုၼ်ႈမၼ်း ၵူၼ်းလၼ်ႉၵၼ်ႈၼၼ်ႉ မီးတၢင်းဢိုပ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ၵူၼ်းတေတူၵ်းယၢပ်ႇတူၵ်းၽၢၼ် တူၵ်းယၢပ်ႇတူၵ်းၵိၼ်းၼၼ်ႉၵေႃႈ ၵွပ်ႈပိူဝ်ႈဝႃႈ မီးၶေႃႈၵွပ်ႈၼမ်ၼႃႇ ၵွပ်ႈမၼ်းၵတ်း ၵွပ်ႈမွၵ်ႇၵုမ်ႈ ၵွပ်ႈမိူင်းပႆႇလႅင်း ၵွပ်ႈၾႆးမႆႈ ၵွပ်ႈမၼ်းမႆႈ ၵွပ်ႈလႅတ်ႇမႆႈ ၵွပ်ႈၾူၼ်တူၵ်း ၵွပ်ႈၼၼ်ႉၵွပ်ႈၼႆႉယူႇတႃႇသေႇ ၼႄးပိူၼ်ႈၼႆႉ ၶႅၼ်ႇၼႃႇ မၼ်းပဵၼ်ၼင်ႇၼႆၶႃႈ။ ၸင်ႇပဵၼ်တီႈမႃးၶွင်ၼမ်ႉၵႂၢမ်း ၵူၼ်းၵိုၼ်းသေငိုၼ်းၶမ်း ၽႂ်ၵႆႉၵေႃႈပဵၼ်ပုၼ်ႈမၼ်းလူး ပီႈၼွင်ႉႁဝ်းၶႃႈ။ ၶတ်းၸႂ်ၵၼ်ၼေႃႈ ၼုမ်ႇႁၢႆးၸၢႆးယိင်းႁဝ်းၶႃႈ တႃႇဝုၼ်ႇပုၼ်ႈၽွၼ်း တီႈႁဝ်းတေႁဵတ်းမႃးႁႃလႆႈ ၵၢၼ်လူင်းဢလၢင်း လွင်ႈၵႃႇယတူဝ်ၶိင်းႁဝ်း ႁဝ်းတင်းလႆႈႁဵတ်းႁၢင်ႈႁဵတ်းၽၢင် လူဝ်ႇသိုဝ်ႉၶူဝ်းၼုင်ႈၶူဝ်းဝႆႉ လူဝ်ႇသိုဝ်ႉမုၼ်ၽွင်သၼပ်ႉၶႃႈ မႃးႁဵတ်းႁၢင်ႈႁဵတ်းၽၢင်ႁဝ်း။ ၵူၺ်းၼႃႇဝႃႈ တႃႇႁဝ်းတေလူင်းဢလၢင်း တႃႇတီႈတေလူလွမ်လုမ်းလႃး မၼေႃးၵမ်ႇ ၸႂ်ပဵၼ်ၵူၼ်း ၸႂ်တေယၢမ်ႈ ၸႂ်တေၵွတ်ႇ ၸႂ်တေၽၢၼ် မၼ်းၵေႃႈယူႇတီႈမၼေႃးၵမ်ႇၸႂ်ၵူၼ်း ၸႂ်တေႁတ်းႁၢၼ် ၸႂ်တီႈတေႁၵ်ႉၼႃႈၵၼ် ၸႂ်တီႈတေႁဵတ်းၵႂႃႇယူႇၵႂႃႇၵိၼ်ၵႂႃႇ ႁဵတ်းမႃးႁႃလႆႈ မၼ်းၵေႃႈယူႇတီႈၵူၼ်းၵေႃႉၼၼ်ႉ မေႃလူလွမ်လုမ်းလႃး မၵ်ႉႁူဝ်ၸႂ် မၼေႃးၵမ်ႇတူဝ်ၸဝ်ႈၵဝ်ႇ ၼၼ်ႉၼႃႇ။ ပေႃးၸိူင်ႉၼင်ႇၼၼ် ၶတ်းၸႂ်လူလွမ်လုမ်းလႃးၶႃႈ။ လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ထိုင်လႆႈဢဝ်လေႃႇမုၼ်းတူၼ်ၸႂ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈယုမ်ႉယုမ်ႉယၢႆႈယၢႆႈ ဢမ်ႇလႆႈတႅၵ်ႇယၢႆႈပၢႆႈပႅတ်ႈၵၼ်သေလႄႈ တၢင်းဝူၼ်ႉႁဵတ်းမႃးႁႃလႆႈၼၼ်ႉၵေႃႈ ၼင်ႇႁိုဝ်တေလီသေဢွၼ်တွၼ်းသေၵဝ်ႇသေလႄႈ ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈၸၢမ်းၸေးၸိမ် တၢင်းယူႇလီမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ပီႈၸေးၼမ်လိူင်ႇၵၼ်ၶႃႈ။ တီႈလႆႈၶတ်းၸႂ်ပိုၼ်ၽႄႈ လေႃႇမုၼ်းတူၼ်ၸႂ် သေႃးသူၼ်းပၼ်လုၵ်ႈလၢၼ်ပီႈၼွင်ႉတႆး ႁႂ်ႈမီးတၢင်းၶတ်းၸႂ်ၵၼ် ၵူႈမိူဝ်ႈၵူႈဝၼ်း ဢမ်ႇယူႇလၢႆၵိၼ်လူင် ဢမ်ႇယူႇလူင်ၵိၼ်လၢႆ မေႃၵႃႉမေႃၶၢႆ မေႃဝိတ်ႉဝၢႆႇၼႃႈ တႃႇတီႈတေႁဵတ်းတၢင်းမၢၵ်ႈမီး ၸီးပွႆးယေးၵၼ် ၶိုၼ်ႈယႂ်ႇမႂ်ႇသုင်ၵၼ် ၵူႈၸဝ်ႈၵူႈပႃးၼေႃႈ။ ပီႈၼွင်ႉတၢင်းဝဵင်းႁႅင်ၶႃႈ ၼႂ်းဝဵင်းႁႅင်ဢေႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် လႆႈတီႈသႅင်ႇႁိူၼ်းၼွင်ႉၼၢင်းပေႉ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇယႂ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆးၼၼ်ႉဢေႃႈ။ မုင်ႈပွၵ်ႉသၼ်ယွမ်ႇ သၢမ်ပူၵေႃႈ တီႈသၼ်ယွမ်ႇၶႃႈ တီႈသၢမ်ပူ တီႈႁိူၼ်းမႄႈထဝ်ႈသႅင် ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇ လၵ်းတႅင်ႇပဵင်းလူင်ၵေႃႈ တီႈသႅင်ႇၸိၼ်ႉၸႅင်ႈၸေး ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမႄႈသူၺ်ဢေႃႈ လွႆဝႃးဝီး လွႆၸၢင်ႉၼေႃႈ ၵႂႃႇတီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ ယူႇတီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးဢေႃႈ။ မႄႈၶၸၢၼ်း ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႉသီလႅင်လႅင် ဢမ်ႇၼၼ် ပိူၼ်ႈႁွင်ႉဝႃႈ သႅင်ႇသူတ်းသႂ် တီႈပိူၼ်ႈမီးပိတ်ႉၸေးၶူဝ်းလူႇၼၼ်ႉၼေႃႈ တီႈပိူၼ်ႈၶၢႆပိတ်ႉၸေးၶူဝ်းလူႇၼၼ်ႉ ၵႂႃႇပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈပဵၼ်ၵျႃႇသပတေး ဝၼ်းၽတ်း တီႈ 7 ၼႂ်းလိူၼ်ႁူၺ်တီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃးဢေႃႈ။ လိူၼ်ပီႈၼွင်ႉတႆးႁဝ်းၶႃႈ လိူၼ် 12 လွင် 10 ၶမ်ႈၶႃႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈပီတႆး 2117 ၼီႈ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၸိူဝ်းၸႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈ ၸႄႈႁႅင် ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈ မိူင်းထႆး ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ၵူၺ်းၼႃႇဝႃႈ တၢင်းတီႈဢမ်ႇလီၼၼ်ႉ ၶိတ်းတူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတႄႇၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ် ပဵၼ်ဝၼ်းဢွၼ်တၢင်းသုတ်းၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇတၢင်းတႂ်ႈ မၼ်းမူၺ်ႉလွင်ႈၼမ်ႉ ဢမ်ႇလီတႄႇၸႃႉ ႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉတၢင်းႁိူဝ်း ႁွင်ႉၶႂၼ်ၵေႃႈ ၶႂၼ်ၵေႃႈဢမ်ႇမႃး။ ၵဵဝ်ႇၸႃးတေသိုဝ်ႉသတ်းမႃးလဵင်ႉ မိူဝ်ႈၽုၵ်ႈ ဢမ်ႇလီတႄႇၸႃႉသိုဝ်ႉမႃမႃးလဵင်ႉ ၽီၵိၼ်မႃ ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ပီႈၼွင်ႉႁဝ်းၶႃႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉ ၼႂ်းဝၼ်းမိူဝ်ႈၽုၵ်ႈ ငိူင်ႉဝႄႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်း မိူင်းပူး မိူင်းပဵင်း မိူင်းၵူး မိူင်းလဵၼ်းၼေႃႈ ၵႂႃႇတီႈၼႂ်းမႄႈသၢႆၶႃႈ မႃးတၢင်းလၢၼ်ႉ 2 ၵေႃႈလႆႈ လၢၼ်ႉ 1 ၵေႃႈလႆႈ ၵူၺ်းၼႃႇဝႃႈ ၵႂႃႇတီႈလၢၼ်ႉ 2 တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ဢေႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇပုၵ်ႈၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉလႆႈ တီႈဝၢၼ်ႈလူင်ၼေႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၶႃႈ။ ပီႈၼွင်ႉဝဵင်းၵဵင်းသႅၼ် သၢမ်ၸဵင်ႇ ၶမ်းမေႃႇ ၵႂႃႇတီႈဝဵင်းၵဵင်းသႅၼ် တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇႁဝ်းၶႃႈ ၵႂႃႇပုၵ်ႈၸေႃႇတီႈမႂ်ႇၼေႃႈ တီႈၵဝ်ႇႁဝ်းၶႃႈ ဢမ်ႇလႆႈၽိတ်းၽၢင်း ၵႂႃႇဝႆႉပၼ်ယဝ်ႉၶႃႈ။ ၵႂႃႇပုၵ်ႈၸေႃႇတီႈလဵၼ်ႇႁႃႈၸၵ်းသၢၼ်ၼၼ်ႉၶႃႈ။ ပေႃးမႃးတၢင်းတူၵ်းဝဵင်းၵဵင်းႁၢႆး ပူၼ်ႉသႅင်ႇၼမ်ႉမၼ်း PTC ၶဵဝ်ၶဵဝ်မႃး တေယူႇၽၢႆႇလဵဝ်ၵၼ်တင်းသႅင်ႇၼမ်ႉမၼ်း တေမီးႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ တီႈပိူၼ်ႈၶၢႆလူင်း ၶၢႆပဵတ်း ၶၢႆပေႇ ၶၢႆၵူၺ် ၶၢႆၶႂၢႆး ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃတထ တီႈသီႇယႅၵ်ႈလဵၼ်ႇႁႃႈ တေယူႇၽၢႆႇၶႂႃမိုဝ်း တီႈႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ တီႈပိူၼ်ႈၶၢႆယူး ၶၢႆလူင်း ၶၢႆပဵတ်း ၶၢႆၵူၺ်ၼၼ်ႉ တီႈဝႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ တၢင်းဢိူင်ႇဝဵင်းၶျႆး ၵႂႃႇတီႈဢိူင်ႇဝဵင်းၶျႆး တီႈဝၢၼ်ႈတႆးတႃႈလေႃႉ ပွၵ်ႉမူႇတီႈ 18 ၶဝ်ႈၵႂႃႇၼႂ်းသဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 မွၵ်ႈ 50 ယၢင်ႈ တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉ ပုၵ်ႈၸေႃႇတီႈၼၼ်ႈ ပီႈၼွင်ႉဢိူင်ႇဝဵင်းၶျႆးၼေႃႈ။ ပေႃးတၢင်းၼွၵ်ႈဝဵင်းၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇၼေႃႈ။ ၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်းလႅင်း တမ်းယူႇတီႈၼႃႈသႅင်ႇၼၼ်ႉၶႃႈ။ ဢၼ်ၼႆႉ ပီႈၼွင်ႉတၢင်းဝဵင်းၵဵင်းႁၢႆးၼေႃႈ တႃႇတီႈတေတႆႈ သိုပ်ႇသူင်ႇပီၵဝ်ႇ ႁူမ်ၸူမ်းႁပ်ႉတွၼ်ႈပီမႂ်ႇတႆး လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ ၼႂ်းဝၼ်းလိူၼ် 12 လပ်း ဝၼ်းဢင်းၵႃး တီႈ 12 တႆးပႅတ်ႈ ၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇ ပီႈၼွင်ႉႁဝ်းၶႃႈ ဢမ်ႇဝႃႈ ၵေႃႉၵိူတ်ႇပီမႃႉၶၢမ်ႇ ဝၼ်းမႃႉၶၢမ်ႇ ၼၢမ်ႇၵၢမ်ႇၶဵဝ် ၸတႃႇဝုတ်ႈၵၢမ်ႇဢူၼ်ပိူဝ်ႉၵေႃႈယဝ်ႉ ၸိူဝ်းၸႃႉလုၵ်ႈယူႇလီမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း လႆႈပဵၼ်ၶိင်းသထေး ၼၢႆးသထေးၵေႃႈယဝ်ႉ ပိူၼ်ႈၵေႃႈတေပုၵ်ႈၸေႃႇၵူဝ်းၵႂၢႆႇ တႆႈပႅတ်ႈၵၼ်တင်းၼမ် ၵွပ်ႈပိူဝ်ႈဝႃႈ တၢင်းယုမ်ႇယမ်ၼပ်ႉယမ် ယူႇတႃႇသေႇ ပုၵ်ႈၸေႃႇၵူဝ်းၵႂၢႆႇ ငဝ်ႈလိူၼ်ၵၢင် လိူၼ်ပၢႆလိူၼ် လိူၼ်သၢမ်ပၢတ်ႇ ႁႃႈပၢတ်ႇ လိူၼ်မူၼ်းလိူၼ်လပ်း ဢမ်ႇၶၢတ်ႇဢမ်ႇၵျႃႉသေလႄႈ ၽူႈမၢၵ်ႈမီးလီပဵၼ် ၵတ်းယဵၼ်ၶိုၼ်ႈယႂ်ႇမၼ်ႈၵိုမ်းၵေႃႈ ပိူၼ်ႈဢမ်ႇလိုမ်းၵုင်ႇၵူၼ်းမုၼ်ငဝ်ႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ပိူၼ်ႈလႆႈပုၵ်ႈၸေႃႇၵူဝ်းၵႂၢႆႇတႆႈ ပိူၼ်ႈၵေႃႈဢမ်ႇလႆႈၶိုၼ်းမႃး ႁူပ်ႉထူပ်းတၢင်းယုပ်ႈယွမ်း ပိူၼ်ႈမီးတၢင်းတူဝ်တွၼ်း ၶိုၼ်ႈယႂ်ႇမၼ်ႈၵိုမ်းယူႇၼႂ်း ၵုသူဝ်ႇၽွၼ်းလီသေလႄႈ ပိူၼ်ႈလႆႈတႆႈပႅတ်ႈယူႇတႃႇသေႇ ၼႃႈၵၢၼ်ပိူၼ်ႈ ၼႃႈႁိူၼ်းပိူၼ်ႈ ၵေႃႈဢမ်ႇမီးတၢင်းသုၵ်ႉသၵ်ႉယၢပ်ႇၵိၼ်း ၵူၺ်းၼႃႇဝႃႈ မွင်ၵေႃႉဢမ်ႇပွင်ႇၸႂ် ဝႃႇသၼႃႇတိုၵ်ႉႁိူဝ်ႈႁိူင်းမႃး တိုၵ်ႉႁႃလႆႈႁၼ်ငိုၼ်းသႅၼ်ငိုၼ်းလၢၼ်ႉ တိုၵ်ႉႁႃတေလႆႈယူႇႁိူၼ်းယူႇယေး တိုၵ်ႉႁႃတေလႆႈၶီႇၵႃးမႂ်ႇ လိုမ်းၵုမ်ႇလိုမ်းမုၼ်သေလႄႈ ၶိုင်ႈၵၢင်ႉလႃႈလီႈႁဵတ်းၵႂႃႇ ၽိူဝ်ႇၽိူဝ်ႇတေတႆႈၶိုၼ်ႈမႃးလႆႈ ထိုင်တီႈသုင်ၼႆၵေႃႈ ၶိုၼ်းပိတ်းၶူဝ်လႆပႅတ်ႈ ပီႈၼွင်ႉႁဝ်းၶႃႈၼေႃႈ ပိတ်းၵိူၼ်ပိတ်းၶူဝ်လႆပႅတ်ႈသေလႄႈ ၵမ်းလိုၼ်းသုတ်း တူဝ်ၸဝ်ႈၵဝ်ႇၵေႃႈ လႆႈၶိုၼ်းၶိတ်းတူၵ်းမႃးသႂ်ႇ ယူႇၼႂ်းၵူမ်ႈၼႂ်းဢုင်ႇ လႆႈမႃးပိတ်းၽုၼ်မုၵ်ႉ ယူႇၼႂ်းၵႄႈၵိဝ်ႇၵၢင်ဝၢၼ်ႈၶိုၼ်း ၸႃႉၸိူဝ်းၼၼ်ႉ ဢမ်ႇၶႂ်ႈပဵၼ်ၼႆလႄႈ ပိူၼ်ႈထိုင်လႄႇၵၼ်ပုၵ်ႈၸေႃႇၵူဝ်းၵႂၢႆႇ ပေႃႈလဵင်ႉမႄႈလဵင်ႉ ဝဵင်းၵဵင်းမႆႇ ပွင်ႇၸႂ်လီၶႃႈ ၸိူဝ်းၸႃႉပိူၼ်ႈပုၵ်ႈၸေႃႇၵူဝ်းၵႂၢႆႇ တႆႈယူႇတႃႇသေႇ ငဝ်ႈလိူၼ်ၵၢင်လိူၼ်ပၢႆလိူၼ် လိူၼ်မူၼ်းလိူၼ်လတ်း ဢမ်ႇၵၢတ်ႇဢမ်ႇၵျႃႉၼေႃႈ တႃႇတီႈတေတႆႈပႅတ်ႈ ဢင်းၵႃးတီႈ 12 တႆႈဢဝ်ပွၵ်ႈတေႃႇႁူးတီႈ 13 ယႃႇပေလိုမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇၵေႃႈ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၶႃႈ။ ပီႈၼွင်ႉတၢင်းဝဵင်းမိူင်းပၢႆးဢေႃႈ ၼႂ်းဝဵင်းၼွၵ်ႈဝဵင်း ၵႂႃႇပုၵ်ႈၸေႃႇလႆႈတီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇလႆႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ဢေႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်း PT ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ပီႈၼွင်ႉတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃႇ ပီႈၼွင်ႉႁူၺ်ႈၽႃ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်း ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇၼၼ်ႉၼေႃႈ ပုၵ်ႈၸေႃႇတီႈၼၼ်ႈ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇၶႃႈ။ ပေႃးၼွၵ်ႈဝဵင်းၵေႃႈ ၵႂႃႇတီႈဝၢၼ်ႈမႆႉငႄႈ လွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းဝဵင်းမိူင်းမႄႈႁွင်ႈသွၼ်ၼေႃႈ။ ပီႈၼွင်ႉႁဝ်းၶႃႈ တၢင်းဝဵင်းၶုၼ်ယူမ်းဢေႃႈ ၵႂႃႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း ပုၵ်ႈၸေႃႇလႆႈတီႈၼၼ်ႈၶႃႈဢေႃႈ။ ယဝ်ႉၵေႃႈ လွင်ႈမင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈႁူပ်ႉထူပ်းမိူဝ်ႈၽုၵ်ႈ ပဵၼ်ပုၼ်ႈၽွၼ်းလီၼႃႇ ဢမ်ႇဝႃႈမိူင်းတႆးလႄႈမိူင်းထႆးၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇၽၢတ်ႇ 14 ၶႃႈ ၸိုဝ်ႈဝႃႈ တေႇသၼ်ထီႇယၢမ်း ယၢမ်းတေၸႃႉၽုၺ်ႇသႅင်ႇ ၵႃႉၶၢႆၶူဝ်းၵုၼ်ႇ လွင်ႈႁၢင်ႈၶိူင်ႈတၢင်းႁၢင်ႈလီ ၼၢင်းယိင်းၵူၼ်းၸၢႆး သိူဝ်ၵူၼ်မၢၵ်ႇႁူဝ် ၶႅပ်းတိၼ်ဝႃႈ မုၼ်းၽွင်းသၼပ်ႉၶႃးဝႃႈ တၢင်းႁဵတ်းႁၢင်ႈႁဵတ်းၽၢင် လူဝ်ႇလူဝ်ႇ ၶႅမ်ႉၼႃႇမိူဝ်ႈၽုၵ်ႈၶႃႈ။ ပၢႆပေႃးယုၵ်ႉ ၸိုဝ်ႈဝႃႈ ယုၵ်ႉၶိတ်ႉတူၵ်းသႂ်ႇၼင်ႇၽၢတ်ႇ 4 ၸိုဝ်ႈဝႃႈ ဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင်ႇၵႂႃႇၼႃႈ ၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ ၶႅမ်ႉလီဢေႃႈ။ ၵႂႃႇယူႇတီႈမႂ်ႇတႂ်ႈတဵၼ်းႁွမ် ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃး ပေႃးလွင်ႈၽုၵ်ႇသွမ်ႈ ဢဝ်ၵိင်ႇဢဝ်ၵၢၼ်လႆႈလီဢေႃႈ။ တႂ်ႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်ႉၼႂ်းလွၵ်ႇပႃႉ 16 လႅမ်ႈ ပဵၼ်ဝၼ်းမႁႃႇသရေႃးၵ ႁႂ်ႈၵွင်ႁႂ်ႈမွင်း ႁူမ်ၸူမ်းႁပ်ႉတွၼ်ႈ ပုတ်ႉထၵေႃးတမၽြႃးလႄႈ ၸဝ်ႈဝၢၼ်ႈၸဝ်ႈမိူင်း ပဵၼ်ဝၼ်းႁူဝ်ၸပ်းမွၼ်ၶႃႈ တႄႇၼႃႈႁိူၼ်း တႅပ်းတတ်းၸႂ်တေႃႉ ၶူဝ်းလဵင်းယူႇၵိၼ်ၵၼ် ႁဵတ်းပွႆးပၢင်ၶႅၵ်ႇ ၶႅမ်ႉၼႃႇမိူဝ်ႈၽုၵ်ႈၼေႃႈ ပီႈၼွင်ႉႁဝ်းၶႃႈ။ ပဵၼ်ဝၼ်းပုၼ်ႇၼတိထိၶႃႈ တေၸႃႉႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႈလွင်ႈတိုင်ႈ လွင်ႈၵျွၵ်းလွင်ႈၵႃႈႁဵၼ်းႁူႉ ပိင်ႇၺႃႇၺၢၼ်ႇလိၵ်ႈလၢႆး ၶႅမ်ႉၼႃႇမိူဝ်ႈၽုၵ်ႈၼႆႉၶႃႈ။ တေဢဝ်ယေး တေဢဝ်ၶဝ်ႈသႂ်ႇယေးသႂ်ႇလွင်ၵေႃႈ ၶႅမ်ႉၼႃႇ တေၸႃႉဢဝ်ၶဝ်ႈမႂ်ႇၵႂႃႇတမ် တေႁဵတ်းၶဝ်ႈပုၵ်ႈၶဝ်ႈတမ်ငႃးၵေႃႈ ၶႅမ်ႉလီၼႃႇၼေႃႈ။ တေႁပ်ႉလုၵ်ႈၵိၼ်ၸၢင်ႈ တေၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ ၶႅမ်ႉၼႃႇမိူဝ်ႈၽုၵ်ႈၶႃႈ။ ပဵၼ်ဝၼ်းလႃႇၸႃႇ လွင်ႈၸူၵ်ႈလွင်ႈလၢပ်ႈပႃး တေၸႃႉၼုင်ႈၶူဝ်းလဵင်းမႂ်ႇ မႃးသိူဝ်းၵူၼ်းမၢၵ်ႇႁူဝ်ၶႅပ်းတိၼ်လႆႈလီဢေႃႈ။ သၢႆၶူၼ်ႁူဝ်ၵႅတ်ႇ ၶူၼ်ႁူဝ်ထႃ ၶူၼ်ႁူဝ်ငေႃး ၶူၼ်ႁူဝ်ၵေႃႈလႆႈလီၼေႃႈ။ တႃႇတီႈတေတေႃႉပိတ်ႉၸေး ၶဝ်ႈႁိူၼ်းၶဝ်ႈယေး ပေႃးၵၢင်ၼႂ် 9 မူင်းတေႃႇထိုင် 10 မူင်းၶႂၢႆး ယဝ်ႉၵေႃႈ ၵၢင်ဝၼ်းတဵင်ႈ 12 ၼၢႆႇ တေႃႇပေႃးထိုင်ဝၢႆးမူင်းၶႂၢႆး လႆႈသွင်ၶိင်ႇၼေႃႈ။ ပေႃႈလဵင်ႉမႄႈလဵင်ႉ တီႈတေတေႃႉလူတ်ႉလႃးၵႃးၶီႇ တေႃႉငိုၼ်းတေႃႉၶမ်းၵၼ် ၶဝ်ႈႁိူၼ်းၶဝ်ႈယေး ႁွမ်သိမ်းၵၼ်ဝႆႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းလမ်းပၢင်းၶႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၼႂ်းဝဵင်း လႆႈတီႈသႅင်ႇမေႇပႃႇမႃးလီး ယူႇတီႈတၢင်းၽႄသီၸုမ်ႇ ႁိမ်းၵဵတ်ႉၵႃး တႃႈလူတ်ႉမေႇထႃႇ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉဢေႃႈ။ ပီႈၼွင်ႉမိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉဝဵင်းၵဵင်းမႆႇၼေႃႈ ၵႂႃႇတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ဢမ်ႇၼၼ်ၵေႃႈတီႈ ဢၼ်ၼႆႉၶႃႈ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၼေႃႈ တီႈၵျွင်းဝတ်ႉၽြႃးသိင်ၶႃႈ။ ယဝ်ႉၵေႃႈတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႄႈ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉဢေႃႈ။ တီႈၼၼ်ႈတီႈၼႆႈ ဢမ်ႇၸႂ်ႈလႃးလႃးၼေႃႈ။ တႃဝုၼ်ႇပုၼ်ႈၽွၼ်း ဝၼ်းပုၵ်ႈတေႃႇႁူး တေလႆႈၽႄပဵၼ်သွင်ၶိင်ႇၶႃႈ။ ၵေႃႉၵိူတ်ႇဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ၼၼ်ႉပိူၼ်ႈႁွင်ႉပုၵ်ႈတေႃႇႁူး ၵၢင်ၶိုၼ်းယႃႇႁူႉၼေႃႈ။ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းၸၼေႇ ဝၼ်းသဝ်ၶႃႈ။ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ပုၵ်ႈတေႃႇႁူးၵၢင်ဝၼ်း။ ၵေႃႉလႂ်ၵိူတ်ႇဝၼ်းပုၵ်ႈတေႃႇႁူးသေလႄႈ ၵိူတ်ႇဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ၼၼ်ႉပိူၼ်ႈႁွင်ႉဝႃႈပဵၼ်ပုၵ်ႈတေႃႇႁူးၵၢင်ဝၼ်း။ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းလႃႇ ဝၼ်းၸၼ် လႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ပုၵ်ႈတေႃႇႁူးၵၢင်ၶိုၼ်း။ ပဵၼ်ၼင်ႇၼႆၶႃႈ ပဵၼ်တၢင်းၵျၢင်ႉလီၵမ်လီ ၶွင်ၶိူဝ်းတႆးႁဝ်းၼေႃႈ။ ယူႇလီမၢၵ်ႈမီး လႆႈႁူပ်ႉထူပ်းထိုင် ၼင်ႇၵၢင်ၸႂ်ၵျိူၵ်ႈၵၼ်မႃး ၵေႃႈတင်းၼမ်ယဝ်ႉ။ ပေႃးၸိူင်ႉၼင်ႇၼၼ် ပီႈၼွင်ႉတၢင်းလွႆလႅမ်ပၢင်လူင် ပီႈၼွင်ႉတၢင်းလၢႆးၶႃႈ ပီႈၼွင်ႉမိူင်းၵိုင်ၼေႃႈ ၵပ်းသိုပ်ႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႈဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်းမိူင်းပၼ်ႇ ယူႇၽၢႆႇၶႂႃမိုဝ်းၼေႃႈ။ မိူင်းတူၼ် မိူင်းဝႃႈ ပုင်ႇပႃႇၶႅမ်ၵေႃႈ တီႈဝဵင်းပုင်ႇပႃႇၶႅမ်ဢေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ မိူင်းၵိုင် လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူ တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်တေႃႇ ဝဵင်းမိူင်းၵိုင် ၵိဝ်ႇ 2 ပွၵ်ႉ 5 ဝၢၼ်ႈပၢင်ၵၢတ်ႇ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းၼေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ပီႈၼွင်ႉႁဝ်းၶႃႈၼေႃႈ။ မိူင်းၵိုင် လၢႆးၶႃႈ ၵပ်းသိုပ်ႇတီႈလၢင်းၶိူဝ်းၶႃႈ။ ပီႈၼွင်ႉလႃႈသဵဝ်ႈ ၵပ်းသိုပ်ႇတီႈတၢင်ႉယၢၼ်းလႆႈၼေႃႈ ပီႈၼွင်ႉႁဝ်းၶႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းၽိတ်ႈပၢင်းဢဝ် ၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃး ဢၸရိယၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်ႈလီဢၢင်ႈမျၢတ်ႈ ၵူၼ်းလီၵူၼ်းမျၢတ်ႈ ၽီလီၽီမျၢတ်ႈ ၶုၼ်လီၶုၼ်မျၢတ်ႈ ၵူႈၸဝ်ႈၵူႈပႃး မီးတၢင်းမဵတ်ႉတႃႇတြႃးသေလႄႈ ၵျွၵ်ႉလူင်းမႃး ၵျွၵ်ႉမျွၵ်ႉပၼ် တၢင်းယူႇလီမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင် တိူင်ႇၵၢဝ်ႇလွင်ႈလႂ် သၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း ၸဵဝ်းလႆႈႁူပ်ႉထူပ်းထိုၵ်ႇ ၼင်ႇၵၢင်ၸႂ်ၵျိူၵ်ႈ ဢလူဝ်ႇၵုသူဝ်ႇၽွၼ်းလီၼၼ်ႉ မႃးထွၵ်ႈမျွၵ်ႉပၼ် တႄႇဢဝ်ၼႆႉၵႂႃႇၼႃႈ ၶႅၼ်းတေႃႈတဵမ်ထူၼ်ႈၸေးၸုင်ႇ လိူဝ်ၵိၼ်လိူဝ်ၸႂ်ႉ လိူဝ်ၵိၼ်လိူဝ်ၼုင်ႈလိူဝ်ဝႆ ၵႂႃႇၵႂႃႇပႆပႆ လွတ်ႈၽေးလွတ်ႈလၢၼ်ႇ ၽေးၵၢင်ယၢၼ်ၵၢင် ဢလၢင်းလွင်ႈလႂ် တီႈလႆႈတေၸႃႉႁဵတ်းႁၢင်ႈလူင်းၵႂႃႇ ၶႅၼ်းတေႃႈ ဢမျၢတ်ႈၼမ်ႉတွၼ်း ၸွမ်းမႃးပဵၼ်ပၢၵ်ႇတူပ်ႉႁဵင်တူပ်ႉ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃး သြႃႇမႃး မျႃး သြႃႇမျႃး မျွၵ်ႈသြႃႇမျွၵ်ႈ ထွၵ်ႈသြႃႇထွၵ်ႈ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။